ယူႇၵႃႈၼႂ်းၼၢင်းဢုပလူဝ်ႇၼႆႉၵေႃႈ မႃးဢမ်ႇလႆႈၼႃႇ။ ဢႃးလူဝ်း ၼၢင်းဢုပလူဝ်ႇၼၼ်ႉ ဝႃႈၼၼ်ၵေႃႈ မၼ်းႁၢင်ႈလီပၼ်ၼႆႉ ၶုၼ်ႁေႃၶမ်းၶဝ် ၸဵတ်းမိူင်းၸဵတ်းတိူင်းၼႆႉ မႃးႁိမ်ၵၼ်ၼႃႇ။ ဢူဝ်း မၼ်းပဵၼ်လုၵ်ႈသထေး ၼၢင်းၵေႃႉၼႆႉၼႃႇ။ ဢႃးလူဝ်း တေႁိုဝ်ၼႆ ပေႃႈၶဝ်လႆႈၼွၼ်းလပ်းဢႃႈ တေႁိုဝ်လႃႇ ၶုၼ်ႁေႃၶမ်း ၸဵတ်းမိူင်းၸဵတ်းတိူင်း ပၼ်မိူင်း ပၼ်မိူင်း တေမႃးႁဵတ်းၽေးၼႆ။ ပေႃးပၼ်မိူင်းၼႆႉၼႆ မိူင်းဢၼ်ၵိုတ်းႁူၵ်းမိူင်း တေၵိၼ်ၼႃႇဝႃႈ ၵေႃႈၵိၼ်ၼႃႇ မၼ်းတေမႃးမၢင်ႁဝ်းႁိုဝ်လႃႇၼႃႇ။ ဝူၼ်ႉလၢႆးမၼ်းၼႃႇ ပေႃႈၶဝ်ၼႆႉ မၼ်းႁဵတ်းၶိုၼ်းၶဝ်ၶိုၼ်းမႃး တင်းတင်းၶိုၼ်းမၼ်းလပ်းလႆႈလူး။ ဢႃးလူဝ်း ယွၼ်ႉလူင်ႁဵတ်းၶဝ်ၼႆႉ တေႁိုဝ်ၼႆ ႁႃးပေႃႈလုၵ်ႈၼႆႉ တေပဵၼ်ၽေးဢဝ်ၼႆ။ ပေႃႈၶဝ်ဝူၼ်ႉတၢင်းလႂ် ဢမ်ႇပဵၼ်လႆႈလႄႈ ၵမ်းၼၼ်ႉ ၶျူၼ်းမႃး မၼ်းၵေႃႈဝူၼ်ႉမႅၼ်ႈ ဢၼ်မိူင်းၸမ်လႅင်းမႃးၼႆႉ မီးလၢႆးၵူၺ်းႁေ သင်ၸိူဝ်ႉလုၵ်ႈယိင်းၵေႃႈ ၽွမ်ႉတႄႉ ဢဝ်ၵႂႃႇၼုင်ႈ ႁဵတ်းရႁၢၼ်းၼၢင်းယိင်းႁေ ၵႂႃႇႁဵတ်းတပႄးၽြႃးပဵၼ်ၸဝ်ႈၼႆတႄႉ ၽႂ်ၵေႃႈၸွမ်းယွၼ်းဢဝ်ၼႆ ၼႆဝႃႈၼႃႇ။ ၵူၺ်းၼႃႇ ပေႃႈလုၵ်ႈယိင်းၵေႃႈ ၽွမ်ႉၵူၺ်း ၼႆ မၼ်းဝူၼ်ႉ မၼ်းၵႂႃႇႁၼ်ပႅတ်ႈလွင်ႈၼႆႉ ဢၼ်ပဵၼ်ပေႃႈၼၢင်းဢုပလူဝ်ႇၼႆႉၼႃႇ။ ပေႃးဝႃႈ ၽႃႉပၢင်ႇမိူင်းလႅင်းမႃးၼႆၵေႃႈ လုၵ်ႈယိင်းဢိူၺ်း မႃးၼႆလူး ၼႆဝႃႈၼႃႇ။ ယွၼ်ႉမႂ်းၵေႃႈ တေတၢႆၼႆ မႂ်းၼႆဝႃႈ ပဵၼ်လႄႈပဵၼ်ဝႃႈ ၶီၸႂ်ၶီၶေႃး ယွၼ်ႉမႂ်းတႃႇသေႇ လႄႈ ၶိုၼ်းတင်းဝၼ်းၼႆႉ ၼႆဝႃႈၼေႃႈ။ ပၼ်မိူင်း ပၼ်မိူင်းၵေႃႈ ဢမ်ႇလႆႈၼႆ မႂ်းၼႆဝႃႈ။ ၵဝ်မီးဢၵျၢင်ႇဢၼ်ၵူၺ်း ပေႃးမႃးၽွမ်ႉၵၼ်တႄႉၼႆ လၢတ်ႈတူၺ်းလႆႈပေႃး ၼႆဝႃႈ။ ပေႃးမီးဢၵျၢင်ႇၸိူင်ႉႁိုဝ် ၵႂႃႇႁဵတ်းရႁၢၼ်းၼၢင်းယိင်း ၵႂႃႇႁဵတ်းတပႄးၽြႃးပဵၼ်ၸဝ်ႈ ပေႃးမႃးၽွမ်ႉတႄႉ ၼႆဝႃႈၼႃႇ။ တၢင်းဢွၵ်ႇႁႃးပေႃႈလုၵ်ႈတႄႉ မီးၼႆဝႆႉၼႃႇ။ ပေႃးဢမ်ႇႁဵတ်းၼၼ်တႄႉ ႁႃးလႆႈတေတၢႆယဝ်ႉၼႆ ၼႆဝႃႈၼႃႇ။ ၽွမ်ႉၼႃႇ ၼႆဝႃႈၼႆ။ လဵဝ်ၼၢင်းဢိူၺ်း ပေႃးမႂ်းၽွမ်ႉၵေႃႈၼႆၼႃႇ။ ၵေႃႈႁွင်ႉၼၢင်းၽိၵ်ႉၶုၼီႇမႃး ၶဝ်မႃးထၢမ် ဢူဝ်ႈ ဢီႈငၢမ်း ဢဝ်ႁဵတ်းသင်လွင်ႈၼႆႉၼႃႇ ဢဝ်ပွႆႇၵျွင်းႁေ ၸႂ်ႈၼႃႇ သႂ်ႇၶႄႇႁၢမ်ၵႂႃႇ ၵႂႃႇသူင်ႇၵႂႃႇၵျွင်းႁေ မိူဝ်ႈၸိူင်ႉမိူဝ်ႈလဵဝ်ၼႆႉ ၵႂႃႇႁဵတ်းၼၢႆးၶၢဝ်ၼၼ်ႉၼႃႇ မိူဝ်ႈၼၼ်ႉတႄႉ ရႁၢၼ်းၼၢင်းယိင်း ၼၢႆးၶၢဝ်ပႆႇမီး ရႁၢၼ်းၼၢင်းယိင်း ၵေႃႈပွႆႇၵႂႃႇၵျွင်းႁေ ဢူဝ်ႈ ၵူၼ်းၽုင်းတၶူဝ်းယႂ်ႇ ၵႃႈပဵၼ်ၽၢၼ် ၵူၼ်းပႃႇရမီႇ ထူးၵၢင်ႇထူးၼုင်ႈ ၵႃႈပဵၼ်ၽၢၼ်ၼႃႇ ၸႂ်ႈၼႃႇ။ လွင်ႈတၢင်းႁၢင်ႈလီမိူင်းၵူၼ်းၼႆႉတႄႉ ဢမ်ႇလူဝ်ႇဝႃႈသင် ၼၢင်းၼၼ်ႉၵေႃႈ ၼၢင်းၶီႇမႃႇမိူင်းၵႆၵေႃႈ တၢင်းႁၢင်ႈလီမိူင်းၵူၼ်းၼႆႉတႄႉ သုတ်းပၵ်းဢဝ်။ ပေႃးထၢၼ်ႇၼၼ်ႉ ၼႂ်းၸၢတ်ႈတႆးဝႃႈ တၢင်းႁၢင်ႈလီမိူင်းၵူၼ်းၼႆႉ သုတ်းပီႈသုတ်းၼွင်ႉ ပဵၼ်ၸိုင်ႈၸိုင်ႈၸွမ်ႁွင်ႈယူႇတႃႇၼေႃႈ။ ဢၼ်လူဝ်ႇ သွင်ၵေႃႉဢႃႈ ပိၵ်ႇသၢႆႉၶႂႃမိုဝ်းတင်းသွင်ၵေႃႉဢႃႈ ၵူၼ်းၸိုဝ်ႈသဵင်ယႂ်ႇ ၵူၼ်းႁၢင်ႈလီၼင်ႇၵၼ်ၼႃႇ။ ပေႃးၶဝ်ႈမႃးၼႆဝႃႈ ၽြႃးပဵၼ်ၸဝ်ႈတူၺ်းဢႃႈၼႃႇ ဢေႃႈ သၢင်ႈပႃႇရမီႇမႃး ၵမ်ႇၽႃႇပဵၼ်သႅၼ်ၼၼ်ႉၵေႃႈ မၼ်းငၢႆႈငၢႆႈၼႆႉ ၽုင်းတၼ်းၶူဝ်းၵေႃႈယႂ်ႇၼႆႉ ပေႃးၵဝ်ၽြႃးပဵၼ်ၸဝ်ႈယဝ်ႉၼႆ ၼၢင်းဢုပလူဝ်ႇၼႆႉ ပဵၼ်ထီႉမၢႆသွင်ၼႃႇ ၵူၼ်းယိင်းၼႆႉၼႆဝႃႈ။ ႁဵတ်းၸိူင်ႉၼႆ ၽြႃးပဵၼ်ၸဝ်ႈ ၸွင်ႇယုၵ်ႉဢဝ်မၼ်း ႁဵတ်းၽၢႆႇသၢႆႉမိုဝ်း ၼႆႉ ယုၵ်ႉယွင်ႈဢႃႈ၊ ၽြႃးပဵၼ်ၸဝ်ႈ ယုၵ်ႉယွင်ႈဢႃႈ၊ ၸွင်ႇယွင်ႈ။ တမ်ႇၸိုဝ်ႈၸိူဝ်ႉၶိူဝ်းၵၼ် တမ်ႇၸိုဝ်ႈပီႈၼွင်ႉၵၼ် တမ်ႇၸိုဝ်ႈၵူၼ်းမိူင်းလဵဝ်ၵၼ်ၼႃႇ။ ၵူၼ်းမီးပိင်ႇၺႃႇၼႆႉ လီယုၵ်ႉယွင်ႈဢႃႈ။ ၽြႃးပဵၼ်ၸဝ်ႈ ၶဝ်ယုၵ်ႉယွင်ႈၸိူင်ႉၼႆဢႃႈ၊ ယုၵ်ႉယွင်ႈၵူၼ်းမီးပိင်ႇၺႃႇ ၼေႃႈ။ ၵူၼ်းမီးတၢင်းႁူႉတၢင်းႁၼ် ၼႂ်းလေႃးၵ ၼႂ်းထမ်ႇမၼႆႉ ၽြႃးပဵၼ်ၸဝ်ႈ ပႆႇဝႃႈႁိုဝ်ထႅင်ႈၼႆ ၼႆဝႃႈ ၵူၼ်းဢၼ်ၵပ်းၶႅၼ်ႇ လူင်ႉလႅၼ်ႇ ၼႂ်းလေႃးၵ ၼႂ်းထမ်ႇမၼႆႉ ဢမ်ႇၸႂ်ႈသႃႇဝၵသူ ဢမ်ႇၸႂ်ႈလုၵ်ႈၼွင်ႉတပႄးသူၵူၺ်းၼႃႇ ၼေႃႈ။ ပဵၼ်သြႃႇသူ သုတပုတ်ႉထ ၼွင်ႉပဵၼ်ဢၼ်ၼၼ်ႉ ၼႆဝႃႈၼႃႇ။ ၽြႃးပဵၼ်ၸဝ်ႈ တင်းဝၼ်းၼႆႉၼႆႉ ယုၵ်ႉယွင်ႈဝႃႈ ပဵၼ်ၽြႃးဝႃႈလႄႈ ပေႃးပဵၼ်ႁဝ်းလႄႈ ပေႃးပဵၼ်ႁႂ်ႈၵဝ်ၽႂ် တေဢမ်ႇလႆႈယွင်ႈၽြႃး ၵေႃႈတေဢမ်ႇလႆႈဝႃႈလႄႈ တေဝႃႈၼႆ ဢမ်ႇၸႂ်ႈၼႃႇ။ တူၺ်းဢႃႈ ၵူၼ်းထိူၼ်ႇၶဝ်ၸိူဝ်းၼၼ်ႉ ၵမ်ႈၽွင်ႈ မူႇဝႃႈ ပူႇၶျူၵ်ႉဝႃႈ တေဢမ်ႇလႆႈသႂ်ႇဝႆႉၼႃႇ ၼေႃႈ။ ၶဝ်ဝႃႈၼႆၵၼ်ၼႃႇ ၶဝ်ဢမ်ႇၶႂ်ႈၼႃႇလူးၼႃႇ ဢမ်ႇၸႂ်ႈၼႃႇ။ ၸိူင်ႉၼႆဢႃႈၼႃႇ။ ၼႆႉၵေႃႈ ပေႃးပဵၼ်ႁဝ်းလႄႈ ၶႂ်ႈဝႃႈၼၼ်ယူႇ။ ၵူၺ်းၼႃႇ ၽြႃးပဵၼ်ၸဝ်ႈ မီးဢႃႇၸႃႇၸိူင်ႉၼႆဢႃႈ။ ၵူၼ်းမီးတၢင်းၼမ်ႉၵတ်ႉ လူင်ႉလႅၼ်ႇ ၼႂ်းလေႃးၵ ၼႂ်းထမ်ႇမၼႆႉ ဢမ်ႇၸႂ်ႈသႃႇဝၵသူဢႃႈ ပဵၼ်သြႃႇသူ ၼႆဝႃႈ။ မၼ်းဝႃႈယႃႇႁၢၼ်းၶဝ်ဢႃႈ ၼေႃႈ ပဵၼ်သြႃႇသူၼႃႇ ၼႆဝႃႈ။ သုတပုတ်ႉထၼႆၼႃႇ ၼႆဝႃႈ ပဵၼ်ၽြႃး ၼႆဝႃႈၼႃႇ။ သူတေလႆႈယုၵ်ႉယွင်ႈ သူတေလႆႈယူႇသေ သူတေလႆႈၼပ်ႉယမ် ပူႇၸေႃႇလႄႈ မူႇၸႃႇလႄႈ ၵူၼ်းမီးပိင်ႇၺႃႇ ၼမ်ႉၵတ်ႉၼႆႉ ပဵၼ်လွင်ႈၶိုၼ်ႈယႂ်ႇ တႃႇတေၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ ၽြႃးပဵၼ်ၸဝ်ႈဝႃႈၼႆမၼ်း မိူဝ်ႈၽြႃးပဵၼ်ၸဝ်ႈယုၵ်ႉယွင်ႈ ၸဝ်ႈသႃႇရိပုတ်ႉတရႃႇၼၼ်ႉ ယႃႇႁၢၼ်းၶဝ်ၵေႃႈ ပေႃးဢမ်ႇၶႂ်ႈၵိၼ်ၼႃႇ။ ဢူဝ်ႈ တူၺ်း ၸဝ်ႈသႃႇရိပုတ်ႉတရႃႇ တိုၵ်ႉၶဝ်ႈမႃး ဝၢင်းမိူဝ်ႈသိုၼ်းဝႆႉ မႃးယုၵ်ႉယွင်ႈႁဵတ်း ၽၢႆႇၶႂႃမိုဝ်းဝႃႈ ၽြႃးပဵၼ်ၸဝ်ႈဝႃႈ ၵူၺ်းၼႃႈလဵၵ်ႉၼႃႈယႂ်ႇလႄႈ ၵမ်ႈၽွင်ႈၼႆႉ ပဵၼ်ႁဝ်းၵေႃႈ တႆးၶႂ်ႈဝႃႈ ၸႂ်ႈၼႃႇ ပဵၼ်ၸဝ်ႈဝႃႈ ၵီႇႁႃႈပႃးၶဝ် ဢၼ်ဝႃႈတေႃႇယႂ်ႇမီး ပဵၼ်ရႁၼ်းတႃႇတင်းမီး ယႃႇပေမီးၼွင်ႉသိၼ်တထွင်ၶဝ်ၸိူဝ်းၼၼ်ႉ ၼမ်မႃးၼမ် ဢၼ်ပဵၼ်ရႁၼ်းတႃႇတင်း ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉ ႁမ်ႉယွင်ႈၼႆ ႁမ်ႉၵႂႃႇယွင်ႈၸဝ်ႈၼၼ်ႉဝႃႈ တိုၵ်ႉမႃးမိူဝ်ႈဝႃးမိူဝ်ႈသိုၼ်း ဝႃႈတေႃႇၵေႃႈ ပႆႇမီးသင်ၼႆ။ ၵူၼ်းႁဝ်းၼႆႉ မဵဝ်းပုထုၸၼ်ႇၼၼ်ႉ ဝႃႈၼႆ ၸွင်ႇႁူႉဢၼ်ၽိတ်းဢၼ်ထုၵ်ႇၵေႃႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ ၸွင်ႇတူၺ်းဢဝ်လိူဝ်ၽိဝ်ၼႆၵေႃႈဢမ်ႇၸႂ်ႈ။ ပိူၼ်ႈတူၺ်းမႃးတဵဝ်း ပိူၼ်ႈမၼ်းတဵဝ်း ၵမ်ႇၽႃႇပွင်ပဵၼ်သႅၼ်မႃး ၽြႃးပဵၼ်ၸဝ်ႈတူၺ်းဢႃႈ။ ပိူၼ်ႈသၢင်ႈပႃႇရမီႇမႃး ပိူၼ်ႈသူးပိူၼ်ႈယွၼ်းမႃး ပိူၼ်ႈႁၢင်ႈႁႅၼ်းမႃးၼႆ။ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈၼႆဝႃႈ ၵဝ်ယုၵ်ႉယွင်ႈၼႆ ၵဝ်တူၺ်းဢဝ်ၼိူဝ်ၽိဝ်ၼိူဝ်ၼင်မၼ်းၼႆ ၵဝ်တူၺ်းဢဝ် ၸၢတ်ႈပုၼ်ႉလဵဝ်ၼႆ ယုၵ်ႉယွင်ႈ ဢမ်ႇၸႂ်ႈဝႆႉၼႆဝႃႈ။ ၶဝ်ၸိူဝ်းၼႆႉ တႃႇတေမႃးပဵၼ်ပီႈၸၢႆးၶႂႃမိုဝ်းၵဝ်ၼႆႉ ၶဝ်လႆႈသၢင်ႈပႃႇရမီႇမႃး ၵမ်ႇၽႃႇပေႃးမၼ်းပဵၼ်သႅၼ်ဢႃႈၼႆဢႃႈ ၼႆဝႃႈၼႃႇ။ ၶဝ်လႆႈႁဵတ်းၸိူင်ႉၼႆၸိူင်ႉၼႆမႃးၼႆၼႃႇ။ မိူၼ်ၸိူင်ႉၸဝ်ႈၵုၼ်ႇၼိယၶဝ် သင်ၶဝ်ၸိူဝ်းၼႆႉ ၶဝ်လူႇၶဝ်တၢၼ်းယဝ်ႉလႄႈ ၶဝ်သူးတွင်းမွင်းယွၼ်းမႃး ၶႂ်ႈလႆႈတြႃးဢူးတြႃးထူး ဢွၼ်တၢင်းပိူၼ်ႈၼႆဝႆႉလႄႈ ပေႃးၽြႃးပဵၼ်ၸဝ်ႈမႃးႁေႃးထမ်ႇမ ထမ်ႇမသဵတ်ႈၸႃႇၼႆၵေႃႈ လုၵ်ႉပဵၼ်သေႃးတႃႇပၼ်ႇၵႂႃႇမိူဝ်ႈၼၼ်ႉ ၼႂ်းၵူၼ်းၼႆႉ ပဵၼ် ၼႂ်းၸိူဝ်ႉၶိူဝ်းၵူၼ်း ၼႂ်းဢၼ်ပဵၼ်ၵူၼ်းႁဝ်းၼႆႉ ၸဝ်ႈၵုၼ်ႇၼိယ လုၵ်ႉပဵၼ်သေႃးတႃႇပၼ်ႇ။ ဢၼ်ပဵၼ်ၽီၶဝ်သင်ၶဝ် တေႁႃၵေႃႉဢၢၼ်ႇၵေႃႈဢမ်ႇလႆႈၼႃႇ လၢႆၵုၵ်ႉတေႇၵုၵ်ႉတႃႇ။ ဢၼ်ပဵၼ်ၵူၼ်းၼႆႉတႄႉ ၸဝ်ႈၵုၼ်ႇၼိယဝႆႉၼႃႇ ပဵၼ်သေႃးတႃႇပၼ်ႇ တၢင်းပိူၼ်ႈ ယွၼ်ႉပိူဝ်ႈမၼ်းသူးတွင်းမွင်းယွၼ်းမႃးၵေႃႈ ၶႂ်ႈလႆႈတြႃးထူးတြႃးမျၢတ်ႈ တၢင်းပိူၼ်ႈၼႆလႄႈ မိူဝ်ႈမၼ်းပဵၼ်ၵူၼ်းႁိူၼ်းၵေႃႈ ဢူႈ လူႇယင်းၵေႃႈလူႇ ဢူႈ ၽျႃးၽျႃး ၸဵမ်မိူဝ်ႈပႆႇၵိၼ်ၼႃႇ ၵေႃႉၼႆႉလူႇတၢင်း ၼေႃႈ။ ႁဵတ်းသင်ၵေႃႈ ႁဝ်းၵေႃႈပဵၼ် ဢူႈ ၽျႃးၽျႃး တၢင်းပိူၼ်ႈ ႁဝ်းၵေႃႈလႆႈ တြႃးၵေႃႈ ႁဝ်းၵေႃႈလႆႈတၢင်းပိူၼ်ႈ ၽြႃးၵေႃႈ ႁဝ်းၵေႃႈလႆႈဝႆႈတၢင်းပိူၼ်ႈ တြႃးၵေႃႈ ႁဝ်းၵေႃႈလႆႈထွမ်ႇတၢင်းပိူၼ်ႈ ၸွတ်ႇၵေႃႈ ႁဝ်းၵေႃႈလႆႈၸွတ်ႇတၢင်းပိူၼ်ႈ ၵေႃႈ ႁဝ်းၵေႃႈလႆႈလွတ်ႈတၢင်းပိူၼ်ႈ ႁဵတ်းၼႆလႄႈ မၼ်းၼႆႉ ၸိူင်ႉၼၼ်လႄႈ ၸိူင်ႉၼၼ်ၼႃႇ။ ႁဵတ်းၸိူင်ႉၼၼ် မၼ်းသူးတွင်းမႃးၸိူင်ႉၼၼ်ၵူၺ်းလႄႈ ၸဝ်ႈသႃႇရိပုတ်ႉတရႃႇၶဝ် ၸိူဝ်းၼႆႉ သူးတွင်းမႃး တႃႇတေပဵၼ်သၢႆႉၶႂႃမိုဝ်းလႄႈ ႁဵတ်းၸိူင်ႉၼၼ်ၼႃႇၼေႃႈ။ ၽြႃးပဵၼ်ၸဝ်ႈ ယုၵ်ႉယွင်ႈ ယုၵ်ႉယွင်ႈ ၵူၼ်းမီးပိၺ်ႇၺႃႇ ဢၼ်တႃႇတေဢဝ်သႃႇသၼႃႇမၼ်းၸဝ်ႈ သိုပ်ႇမႃး ပီပွင်းၼိုင်ႈၵေႃႈ 2569 ပီ ပီၼႆႉ ဝၢႆးတေဢဝ် မိူဝ်ႈဝၼ်းမၼ်းၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼၼ်ႉၼႆႉ ၼပ်ႉတၢင်ႇမႃးၼႆႉ ၼေႃႈ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼၼ်ႉ ၶၢဝ်းတၢင်း 45 ပီ မိူင်းဢၼ်မၼ်းလႆႈႁႃသင်ႇႁႃသွၼ် ႁႃႁေႃးႁႃပျေႃး ၼိူဝ်ရႁၢၼ်း ၼိူဝ်ၵူၼ်း ၼိူဝ်ၽီ ၼိူဝ်သၢင်ၶဝ်ၼၼ်ႉ သင်ႇၶႃႇရႁၢၼ်း လုၵ်ႈၼွင်ႉတပႄးၼႆႉ ၵဵပ်းဢဝ်ႁေငၢမ်းဢဝ်လႄႈ မႃးၸူႉၵၼ် တွင်ၵၼ်ႁေ ဢွၼ်ၵၼ်ၵျၢၵ်ႈ ဢွၼ်ၵၼ်ဢၢၼ်ႇ ဢွၼ်ၵၼ်သွၼ် ႁဵတ်းၼႆမႃးၼႆႉ သွၼ်မႃး ဢၢၼ်ႇမႃး ၵျၢၵ်ႈမႃး ၼေႃႈ သိုပ်ႇႁေႃး သိုပ်ႇပျေႃး သိုပ်ႇသင်ႇ သိုပ်ႇသွၼ် သိုပ်ႇပွင်တၵႃႇၶဝ်ၵျၢင်ႉ ႁဵတ်းၼႆမႃး ပီပွင်းမီးၵႂႃႇ 2569 ပီယဝ်ႉၼႆႉ ဢၢၼ်ႇႁူဝ်ႁဵင်မၼ်းႁဵတ်းၼႆ ႁဝ်းတိုၵ်ႉလႆႈထွမ်ႇလႆႈငိၼ်း ႁဝ်းတိုၵ်ႉလႆႈယုၵ်ႉယွင်ႈ ႁဝ်းတိုၵ်ႉလႆႈၸီႇၺုပ်ႇဝႆႈသႃ ၶမ်ၶမ်ၼၼ်ႉၼႃႇၼႆႉ ၵုင်ႇၵျေးၸူး သင်ႇၶႃႇရႁၢၼ်းၸဝ်ႈၶဝ်ၼႆႉ ၸွင်ႇဢေႇဢႃႈ။ ယွၼ်ႉၼၼ်လႄႈ ႁဝ်းမီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉၸၢႆႇလႄႈ ႁဝ်းမႃးလူႇၵျွင်းလူင်ၼႆႉ ႁူႉလူး ၶိုၼ်းႁဝ်းတေဢမ်ႇယႂ်ႇၼၼ်ႉၼႆ ႁဝ်းမႃးလူႇမႃးတၢၼ်းၼႆႉ ၵုင်ႇၵျေးၸူးသင်ႇၶႃႇ။ ဢူဝ်း ၵုင်ႇၵျေးၸူးၶဝ်ၸဝ်ႈၼႆႉ ၶဝ်ၸဝ်ႈၼႆႉ ၼေႃႈ လုၵ်ႈသိုပ်ႇလၢၼ်ပၢၼ်သိုပ်ႇပၢၼ်ၼႆႉလႄႈ ၶဝ်ၼႆႉ ပုတ်ႉထေႃး ပုတ်ႉထေႃးၵၼ်ဢွၵ်ႇမႃးၼႆႉ ၵုင်ႇၵျေးၸူးယႂ်ႇ။ ၽြႃးပဵၼ်ၸဝ်ႈႁေႃးႁေ ပူၼ်ႉၵႂႃႇပီပွင်း ဢၢၼ်ႇႁူဝ်ႁဵင်မၼ်းၼေႃႈ ႁဝ်းတိုၵ်ႉလႆႈထွမ်ႇလႆႈငိၼ်း ဢူဝ်း ၵုင်ႇၵျေးၸူးၼၼ်ႉတႄႉဢႃႈ။ ပေႃးႁဝ်းမေႃဝူၼ်ႉမေႃႁၼ်ၵေႃႈၼႆ လီၵိၼ်ယူႇဢႃႈ သင်ႇၶႃႇ။ ၸဝ်ႈသၢင်ႇၶီႈမူႇယွႆႉ ပဵတ်းပေႃႇလူင် ၼႂ်းဝၢင်းၵျွင်းၵေႃႈ လီၵိၼ်ယူႇဢႃႈ။ ပေႃးႁဝ်းမေႃဝူၼ်ႉၸိူင်ႉၼႆဢႃႈ ပေႃးႁဝ်းႁၼ်ၵုင်ႇၵျေးၸူးၸိူင်ႉၼႆဢႃႈ လႄႈၼႃႇ မိူဝ်ႈပၢၼ်ၸဝ်ႈသြႃႇဝိၸိတ ၸဝ်ႈသြႃႇတိပိတၵ မဵင်းၵုၼ်း သၵႅင်းတွင်ႇယူႇၼၼ်ႉၼႃႇ တၵႃႇၶဝ်ၵႂႃႇႁၼ်မုၼ်ၸၢင်းၶဝ် ပိတ်ႉၶိၼ်းလူင်းၵၼ်ဝႃႈ မႃးတိူင်ႇၸဝ်ႈသြႃႇ ၸဝ်ႈသြႃႇ မုၼ်ၸၢင်းၶဝ်ၼႆႉ ပိတ်ႉၶိၼ်းလူင်းၵၼ်ၼႃႇ တေႃႇမၢၵ်ႇၼင်ၵၼ်ၼႃႇ ၼႆဝႃႈၼႃႇ ပဵၼ်ၼၼ်ၼႃႇ မီးၼႆဢႃႈ ႁဵတ်းၼႆ ၵႂႃႇတိူင်ႇၵၼ်ၼႃႇလႄႈ ၵႂႃႇယဝ်ႉလႄႈ ၼႆဝႃႈၼႃႇ ၼေႃႈ မိူဝ်ႈၶဝ်တိုၵ်ႉၵေႃႉလဵၵ်ႉၼႆႉ မိူဝ်ႈၶဝ်တေႃႇ ပေႃးၶဝ်ထဝ်ႈမႃးၸိူင်ႉၵဝ်ၼႆ ၸႂ်ႉၵႂႃႇတေႃႇၵေႃႈ မၼ်းဢမ်ႇတေႃႇယဝ်ႉ ၼႆဝႃႈ။ ပေႃးထဝ်ႈဝႃႈၼႆ လဵၵ်ႉၵႂႃႇမႃး ၶဝ်ပဵၼ်မၢၵ်ႇၼင်ၼႆ တေၵႂႃႇပိတ်ႉဝႃႈ ပိတ်ႉယဝ်ႉ ၶဝ်ႁူႉ တၢင်းႁူႉၶဝ် ထိင်းၶဝ်ၵႂႃႇၶိုၼ်းဢိူဝ်ႈ။ ပဵၼ်ၸိူင်ႉၼႆ မိူၼ်ၸိူင်ႉႁဝ်းၼႆႉ ပေႃးပဵၼ်မုၼ်ၸဝ်ႈၼင်ႈၵျွင်းၼႆ တေဢမ်ႇႁတ်းၵႂႃႇလႄႇၵၢတ်ႇႁဝ်းလႄႈ ၵၢတ်ႇၼမ်ႉၸၢင်ႁဝ်း ပေႃးဢမ်ႇၵႂႃႇလႄႇဢႃႈ။ ႁဝ်းၵေႃႈ ၶိုၼ်းဢဝ်သိၵ်ႉၶႃႇႁဝ်း ၶိုၼ်းထိင်း ၶိုၼ်းတူဝ်ႁဝ်း ၸႂ်ႁဝ်းဢႃႈ။ မိူဝ်ႈၵေႃႉလဵၵ်ႉတႄႉ ၵဵဝ်ႇၶဵဝ်ႈလူင်ပွႆး ပိူၼ်ႈမႃးပွႆးၼႆတႄႉ ဢႅၼ်ႇႁဝ်း မိူဝ်ႈၵေႃႉလဵၵ်ႉတႄႉ ၸႂ်ႈ မိူဝ်ႈၵေႃႉလဵၵ်ႉ ပဵၼ်ယႃႈ 1 ဝႃႇ 2 ဝႃႇ 3 ဝႃႇ တိုၵ်ႉၵႂႃႇႁဝ်းဢႃႈ ပေႃႇလူင်းပွႆးၵေႃႈၵႂႃႇဢဝ် လႅဝ်းဝႆႉပွႆးၵေႃႈၵႂႃႇဢဝ် ပေႃႇလူင်း ဢီႈသင် ၶဵမ်းပွႆးၵေႃႈၵႂႃႇဢဝ်ၼႆ ၼေႃႈ။ ပေႃးပွႆးပီႈထွင်ႇၸူးမႃး ဝႃႈပိူၼ်ႈႁဵတ်းပွႆးဢဝ် ၵႂႃႇၵူၼ်းႁဵဝ်ႈ ၵႂႃႇတူၺ်းပွႆးၼႆႉ တူၺ်းပွႆးၼႆႉ ဝႃႇသၼႃႇတူၺ်း ဢၼ်ပိူၼ်ႈၵူၼ်းပႅၵ်ႇမၼ်းလၢႆလၢႆဢႃႈ ၵူၼ်းပႅၵ်ႇၼႆႉ ၽူႈသူးတၢင်းလႆႈၼမ်ၸႂ်ၼႃႇ။ ႁဵတ်းၸိူင်ႉၼၼ်ၼႃႇ ၸဝ်ႈဝႃႇသၼႃႇ ထိုင်တီႈထဝ်ႈမႃး ၸႂ်ႉၵႂႃႇမၢၵ်ႇၵႂႃႇဝႆႉ မႃးႁဝ်းၵႂႃႇပွႆးၼႆႉ မၢၵ်ႇၵႂႃႇၼႆႉ ပဵၼ်ၸိူင်ႉၼႆၼႃႇ။ မၼ်းၸွင်ႇဝႃႈ ၸဝ်ႈသြႃႇလူင်မဵင်းၵုၼ်းဝႃႈ ၶဝ်တိုၵ်ႉၵေႃႉလဵၵ်ႉၵေႃႈ ၶဝ်ပႆႇႁူႉငၢႆႈၼႆဝႃႈ ၸိူင်ႉယၢင်ႇၶဝ်လႄႈ ၼႆႉ ၼေႃႈ ၸဝ်ႈသြႃႇတေႃႇလူင်ဢႃႈ မေႃၵိၼ်ယူႇဢႃႈ မေႃပွင်ႇၸႂ်ဢႃႈ။ ပေႃးၶဝ်ထဝ်ႈမႃးၸိူင်ႉႁဝ်းၼႆ ၶဝ်ဢမ်ႇႁဵတ်းဢဝ် ဢဝ်ဝေႃးလူင်ႁေ မႃးႁၢမ်ၵႂႃႇ ပေႃးမၢၵ်ႇၵႂႃႇယဝ်ႉဝႃႈၼႆ ၸႂ်ႈတႄႉၼႃႇၼႃႇ။ လူဝ်ႇပွင်ႇၸႂ်ပၼ်ၶဝ် ၸႂ်ႈ လုၵ်ႈဢွၼ်ႇၶီႈမူႇယွႆႉ ၸဝ်ႈသၢင်ႇဢွၼ်ႇႁူႉ ၶႂ်ႈလဵၼ်ႈၵူၺ်း ၸႂ်လုၵ်ႈဢွၼ်ႇလႄႈ ၼေႃႈ မိူဝ်ႈႁဝ်းၵေႃႉလဵၵ်ႉၵေႃႈ ႁဝ်းၵေႃႈဢဵၼ်မႃးလႄႈ သမ်ႉၵႂႃႇဝႃႈၼၼ်ႁင်းပိူၼ်ႈၼေႃႈ တူၺ်းလူး ၼေႃႈ ၵေႃႈဝူၼ်ႉတၢၼ်ႇႁူဝ်ႁဝ်းဢိတ်းလႄႈၼႃႇ။ ဢၼ်ၸပဵၼ်လုၵ်ႈႁဝ်းလၢၼ်ႁဝ်းၵေႃႈ တေႁတ်းဝႃႈၵေႃႈယူႇ ၸိူင်ႉၼၼ်ၼႃႇ။ ဢူၺ်း လုၵ်ႈပိူၼ်ႈလၢၼ်ပိူၼ်ႈ ပေႃးၼႆတႄႉ ၶႂ်ႈဝႃႈတႄႉဝႃႈၼိူဝ်ၼေႃႈ ယႃႇပေဝႃႈၼႃႇ။ ၼႆႉ လူဝ်ႇပွင်ႇၸႂ်ဝႃႈၸိူင်ႉၼႆ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ႁဝ်းလူဝ်ႇမေႃၵိၼ်ယူႇ မေႃယူႇသေ ၼပ်ႉယမ် မိူၼ်ၸိူင်ႉ ဢၼႃႇထပိၼ်ႇသထေးၶဝ် ၼၢင်းဝိသႃႇၶႃႇၶဝ် ၸိူဝ်းၼႆႉ 1 ဝၼ်းၼႆႉ ၵႂႃႇၵျွင်းတၼ်းပဵၼ်သၢမ်ပွၵ်ႈဢႃႈ။ ဢူဝ်း ႁဝ်းၼႆႉ ၵႂႃႇၼွၼ်းၵျွင်း ႁိုဝ် ၵႅတ်ႇႁူဝ် ၵႅတ်ႇႁၢင် ၵႅတ်ႇၵၢင် ၵႅတ်ႇႁိမ်းဝႆႉ ၼႆႉၼႃႇ။ သိၼ်ၶဝ်ႈဝႃႇၵႂႃႇပွင်ႈ သိၼ်ၵၢင်ဝႃႇၵႂႃႇပွင်ႈ သိၼ်ဢွၵ်ႇဝႃႇမႃးၵႂႃႇပွင်ႈ ၵႂႃႇၵျွင်းလႄႈၼႃႇ။ ၼွၼ်းၵျွင်း ၵႅတ်ႇႁူဝ် ၵႅတ်ႇႁၢင် ၼႆႉယဝ်ႉၼႃႇ။ ၼၢင်းဝိသႃႇၶႃႇ လႆႈၵႂႃႇၵျွင်းၼႆႉ တၼ်း 1 ဝၼ်း တၼ်းသၢမ်ပွၵ်ႈဢႃႈၼႆႉ။ ဢၼႃႇထပိၼ်ႇသထေး ပေႃးၵႂႃႇၵျွင်းၵေႃႈၼႆႉ ဢူၺ်း ၸဝ်ႈသၢင်ႇႁေႃၶမ်း ႁၵ်ႉမၼ်းၼႃႇဝႃႈ။ ပေႃးမႃး ပေႃးလႆႈဢွင်ႇဢွႆႈဢႅင်ႇဢႄႇၼႆႉၼႃႇ ပႃးတၢင်းၵိၼ်မႃး ၶဝ်ႈမုၼ်းဝႃႈ ၽျေႃႇယေႇဝႃႈ ဢီႈသင် ပေႃးမႃးၵျွင်း မႃးလၢႆပွၵ်ႈဢႃႈၼႆႉ။ ပေႃးမႃးႁၼ်ၸဝ်ႈသၢင်ႇႁေႃ ပေႃးလႆႈမႃးၶုပ်းမႃးဝႆႈ မိူၼ်ၸိူင်ႉၶဝ်ဝႆႈၽြႃးပဵၼ်ၸဝ်ႈဝႃႈၼႆႉ ၵိၼ်ယူႇယူႇသေ ၼပ်ႉယမ်ၸိူင်ႉၼၼ်ဝႃႈ။ ပိူၼ်ႈမေႃ ပိူၼ်ႈပဵၼ်ၸိူင်ႉၼႆဢႃႈ ၼေႃႈ။ ၵူၼ်းမီးတြႃးၼႆႉ မဵဝ်းၼႆႉၼႃႇ ဢၼ်ပိူၼ်ႈဝႃႈ ႁူင်းၶဝ်ႈမိူင်းပႆႇမီးသၢၼ်ၼႂ်းမၼ်းၼႆႉ တင်းတိသိတ်းၼႆဝႃႈ။ ၸွင်ႇသူယၢမ်ႈႁၼ်။ ၵူၼ်းႁဝ်းၼႆႉ မိူၼ်ၼႆဝႃႈ ပေႃးပႆႇမီးတြႃးၼႂ်းဢူၵ်းၼႂ်းၸႂ်ဝႃႈၼႆတႄႉ မႃႇၼ မိူၼ်ႁူင်းၶဝ်ႈဢၼ်မီးသၢၼ်ၼႂ်းမၼ်းၼႃႇ တင်းတိသိတ်းဢႃႈ။ ပေႃးဝႃႈမီးသၢၼ်ၼႂ်းမၼ်းၼႃႇ ငွမ်ႉတိၵ်းတိၵ်းၵေႃႈမႆႈ ၸႂ်ႈမႃး ငွမ်ႉႁူင်းမၼ်း ၵႃႈတူတ်ႈပၢႆငွမ်ႉမႃး ၸွင်ႇၸႂ်ႈ။ ၵူၼ်းႁဝ်းၼႆႉၵေႃႈ ပေႃးဝႃႈတၢင်းႁူႉတၢင်းႁၼ် တၢင်းလၵ်းတၢင်းလႅမ် ထမ်ႇမထမ်းတြႃး ၶဝ်ႈတူဝ်ၶဝ်ႈၸႂ်မႃး ပေႃးၼႆတႄႉ ဢူဝ်း ၸဝ်ႈသၢင်ႇႁွၼ်ၵေႃႈ လီၼီႈဢိူၼ်ႇဝႆႉၵေႃႈ ဝႃႈၵိၼ်ယူႇယူႇသေ ၼပ်ႉယမ်ဢႃႈ ၶုပ်းဝႆႈဢႃႈ။ ႁဵတ်းၸိူင်ႉၼႆၼႆႉ ၼေႃႈ။ ၼႆႉဝႃႈ ၶႂ်ႈပၼ်တၢင်းၶႆႈၸႂ် ပေႃးၵႂႃႇသေၵႂႃႇၼႆႉ မုၼ်ၸဝ်ႈၼၼ်ႉပဵၼ်ၼၼ် ၸဝ်ႈသၢင်ႇၼၼ်ႉ ႁဵတ်းၼႆႁဵတ်းၼႆ ပေႃးၼႆတႄႉ မၼ်းမိူၼ်ၸိူင်ႉ ႁူင်းၶဝ်ႈဢၼ်မီးသၢၼ်ၼႂ်းမၼ်းဝႆႉ တေမိူၼ်ၸိူင်ႉၼၼ်ၵူၺ်း ဢၼ်ၼၼ်ႉၼႃႇ။ ႁဵတ်းႁႂ်ႈပိူၼ်ႈႁူႉဢၵျေးႁဝ်း ပဵၼ်ၸိူင်ႉၼႆ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ဢၼ်ၼႆႉၵေႃႈၼေႃႈ တြႃးႁဝ်းၵေႃႈ ၼမ်ဢွၵ်ႇမၼ်း ဢၼ်ဝႃႈလွင်ႈယုၵ်ႉယွင်ႈၼႆႉၵေႃႈၼၼ်ႉ မၼ်းမီးၵုင်ႇၵျေးၸူးၸိူင်ႉၼႆ။ ၽြႃးပဵၼ်ၸဝ်ႈၵေႃႈ ယုၵ်ႉယွင်ႈသင်ႇၶႃႇ ႁႂ်ႈလုၵ်ႈၼွင်ႉတပႄးမၼ်းလႄႈ သႃႇသၼႃႇၼႆႉ ယိုၼ်းယၢဝ်းၶၢဝ်းႁိုင်မႃးမွၵ်ႈၼႆႉ တေႃႇထိုင် 5000 ပီ တေၵႂႃႇၼႆႉၼႃႇ။ သင်ၸိူဝ်ႉမၼ်းယုၵ်ႉယွင်ႈသင်ႇၶႃႇ ယႃႇႁၢၼ်းၸိူဝ်းဢၼ်မေႃလိၼ်မေႃလၢႆး ဢၼ်ၵတ်ႉဢၼ်ၶႅၼ်ႇၸိူဝ်းၼႆႉၵေႃႈ သႃႇသၼႃႇႁၢႆယဝ်ႉ။ ၸဝ်ႈယွင်ႈၶွင်ၵႃႈလႄႈ မေႃတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းမႃးထၢင်ႇယႂ်ႇပိူၼ်ႈၼႆ ၶဝ်လႆႈမႃးယူႇၸွမ်းႁဝ်း ၼေႃႈ။ ဝႃႈႁၼ်ၸဝ်ႈသၢင်ႇၶဝ် ဢဵၼ်တေႃႇယၢင်းယိုတ်ႈၵၼ် ပိၵ်ႉၶီႈလုင်းၵၼ်ၼႆၵေႃႈ ၵႂႃႇမေႃးၵႂႃႇလၢတ်ႈၵႂႃႇတႄႉၼိူဝ်ၼႆႉ ပိူၼ်ႈပၢႆႈယဝ်ႉ။ ၵေႃႈလႆႈၶႂ်ႈယူႇၸိူင်ႉၼၼ်ၼႃႇ။ ပဵၼ်ၸိူင်ႉၼၼ်ၼႃႇ။ လူဝ်ႇႁႂ်ႈသင်ႇၶႃႇရႁၢၼ်းၶဝ် ပျေႃႇၸွမ်းႁဝ်းၼႆႉ ၼႆႉၼႃႇ။ သူႇတေႃႇမျၢတ်ႈ သူႇတေႃႇၵွင်းၶဝ် ပေႃးလႆႈမႃးၼႂ်းၵျွင်းႁဝ်း ပေႃးပိူၼ်ႈပေႃးဢမ်ႇၶႂ်ႈမိူဝ်းၶိုၼ်းၼၼ်ႉ ႁဝ်းလူဝ်ႇႁဵတ်းၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵႂႃႇ ပိူၼ်ႈၸင်ႇလႆႈပျေႃႇ ၵျွင်းႁဝ်းၸင်ႇလႆႈၵိုၼ်း။ ပေႃးၵျွင်းႁဝ်းၵိုၼ်း ပေႃးၼႆ ပိၺ်ႇၺႃႇသိတ်ႉ သူႇတေႃႇၵွင်းၶဝ် မႃးၸူးႁဝ်း ပေႃးၼႆၸိုင် ဢၼ်ယၢမ်ႈလႆႈထွမ်ႇၵေႃႈလႆႈထွမ်ႇ ဢၼ်ယၢမ်ႈလႆႈယိၼ်းၵေႃႈလႆႈယိၼ်း ဢၼ်ယၢမ်ႈလႆႈႁူႉၵေႃႈလႆႈႁူႉ ႁဵတ်းၼႆ။ ဢၼ်ၸိူဝ်းပႆႇပွင်ႇၸႂ်ၵေႃႈ ပွင်ႇၸႂ်မႃးၼႆ။ ဢၼ်ပႆႇမီးၸေႇတၼႃႇသတ်ႉထႃႇလီၵေႃႈ ၸေႇတၼႃႇသတ်ႉထႃႇလီႁဝ်းၼၼ်ႉ ပေႃႇမႃးပဵၼ်မႃးၼႆဢႃႈ။ တၢင်းႁူႉတၢင်းလၵ်းတၢင်းလႅမ်ၼႆႉ တဵမ်တူဝ်မႃးၼႆ။ ၼႆႉၶႂ်ႈပၼ်တၢင်းၶႆႈၸႂ်ၼေႃႈ။ ယွၼ်ႉၼၼ်လႄႈ ပိၺ်ႇၺႃႇၼႆႉ ၼႂ်းလေႃးၵၼီႇတိၵေႃႈ ဝႃႈမႃးဝႃႈႁိုဝ် ဢုၵ်ႉၸႃႇဢၼ်မိူၼ်ပိၺ်ႇၺႃႇတၢင်းမေႃၼႆႉ မီးၵႃႈလႂ်ဝႃႈ။ ပိၺ်ႇၺႃႇတၢင်းမေႃၼႆႉ ပဵၼ်ဢုၵ်ႉၸႃႇႁဝ်းဢၼ်လီတီႈသုတ်း။ ငိုၼ်းပႅၵ်ႉမီးႁေတႃႉၵေႃႈ ပေႃးႁဝ်းမီးပိၺ်ႇၺႃႇႁႃငိုၼ်းၼႆ ၸွင်ႇယၢပ်ႇ။ ႁဝ်းမေႃဢီႈသင်ၵေႃႈယဝ်ႉ မေႃတိၼ်မေႃမိုဝ်း မေႃလၵ်ႉသမႃးၼႆလႄႈ လုင်းၼႆႉတႄႉ ႁွႆးမိုဝ်းမၼ်းၶႅမ်ႉ ၸေႇတၼႃႇမၼ်းၵေႃႈလီ ၶႅၼ်ႇ ၸႃႉၵေႃႈလႆႈတႄႉ ဢူဝ်း ၸဝ်ႈဢိူၺ်း ပဵၼ်ၵူၼ်းႁွင်ႉႁႃလၢႆလၢႆ ၸွင်ႇႁွင်ႉ ၵူၼ်းမီးပိၺ်ႇၺႃႇ မေႃပိၺ်ႇၺႃႇၸိူင်ႉႁိုဝ်ၵေႃႈယဝ်ႉ မေႃႁဵတ်းၵႂၢမ်းၵေႃႈ ပိူၼ်ႈႁွင်ႉဢဝ်ၼႆ ၸွင်ႇႁွင်ႉ။ ဢူဝ်း ၼၢင်းသႅင်ၼုမ်ႇဢႃႈ ဢူဝ်း ၼိုင်ႈၶိုၼ်းၼႆႉ 130,000 ၵႂႃႇ ဢေႃႈ ၸႂ်ႈၼႃႇ။ ပိၺ်ႇၺႃႇၼႆႉၼႃႇ ၼႂ်းလေႃးၵၼီႇတိဝႃႈမႃး ဝႃႈႁိုဝ် ၼေႃႈ ဢုၵ်ႉၸႃႇႁဝ်းမိူၼ်ၼင်ႇ ပိၺ်ႇၺႃႇတၢင်းမေႃၼႆႉ မီးၵႃႈလႂ်ဝႃႈ ၼေႃႈ။ ပိၺ်ႇၺႃႇတၢင်းမေႃၼႆႉ ပဵၼ်ဢုၵ်ႉၸႃႇႁဝ်းဢၼ်လီတီႈသုတ်း။ မၼ်းမႅၼ်ႈဝႃႈမႅၼ်ႈ မၢၵ်ႇၶိူဝ်သႃႇလေႃး ၵႅၼ်ႇၵႅၼ်ႇဝႆႉဝၢၼ်မႃးယူႇၼႃႇ မႅၼ်ႈတႄႉ။ သင်ၸိူဝ်ႉၵူၼ်းမီးပိၺ်ႇၺႃႇၼႆႉ မၼ်းၶီၸႂ်ငိုၼ်း ၵူၼ်းႁွင်ႉႁႃ ၵူၼ်းၶႂ်ႈပၼ်ငိုၼ်းၼႆႉ ဢတူၵ်းၵေႃႈလႆႈယိမ်ၵၼ်ၼႃႇ။ သင်ၼႆ ႁဝ်းမီးၸေႇတၼႃႇလီ ဝႃႇသၼႃႇၵေႃႈလီႁေ ၼေႃႈ ႁဵတ်းၸိူင်ႉၼၼ်ၼႃႇ။ မေႃႁင်ၵေႃႈယဝ်ႉ သင်ၼႆလႄႈ ဢဝ်တင်းမေႃၼႆႉတႄႉ မေႃတိၼ်မေႃမိုဝ်းၵေႃႈလီ မေႃသူပ်းမေႃၵႂၢမ်းၵေႃႈလီ ၸႂ်ႈႁႃႉ။ မေႃၸိူင်ႉႁိုဝ်ၵေႃႈယဝ်ႉ ၼေႃႈ မေႃယဵပ်ႉၶူဝ်းၵေႃႈလႆႈ ၼႆႉ ဝႆႉမိုဝ်းၶႅမ်ႉ ဝႆႉယဵပ်ႉၶူဝ်းၸႃႉၼႃႇၼႆႉ လူဝ်ႇ ပေႃးလႆႈတွင်းပၢၼ်ႇၼႃႇ ပိူၼ်ႈမႃးပၼ်ၼႆႉ ၸႂ်ႈၼႃႇ။ ပေႃးမီးပိၺ်ႇၺႃႇ ပေႃးၼႆ မီးသူၺ်ႇၵေႃႈ ၼမ်ႁႃႉ။ ၼမ်ဢိူဝ်ႈ ဢူၺ်း ယုၵ်ႉသဵင်မႄႈတမီးၶဝ်မႃး ပေႃးလႆႈဢဝ်လူး ပေႃးၼႆၼေႃႈ ၵမ်ႈၽွင်ႈၵေႃႈ ၸွၵ်းၶႂ်ႈ ၸွၵ်းၶႂ်ႈ ၸႂ်ႈၼႃႇ။ ပဵၼ်ၸိူင်ႉၼႆ ၽႂ်ၵေႃႈၶႂ်ႈႁၼ်ၼႃႇ ၽႂ်ၵေႃႈၶႂ်ႈမႆႈၸွႆႈဢႃႈ ၽႂ်ၵေႃႈၶႂ်ႈမိူဝ်းလႃႈ ၸွင်ႇပဵၼ်ၼၼ်။ မေႃဢီႈသင်ၵေႃႈယဝ်ႉ ၵမ်းၼၼ်ႉ ၸိုင်မေႃလဵၼ်ႈမေႃလၢႆးၵေႃႈ တိုၵ်ႉၵျႃႉဢဝ်ၼႆႉ ၸႂ်ႈၼႃႇ။ တၢင်းမေႃဢၼ်ဝႃႈၼႆႉ ဢၼ်လီမေႃၼႆႉ မီးဝႃႈ ပိၺ်ႇၺႃႇဢၼ်လီမေႃၼႆႉ မီးဝႃႈ ၼႂ်းလိၵ်ႈၼႂ်းၵျၢမ်း ၼႂ်းပိၺ်ႇၼႂ်းၵျၢမ်း ၵေႃႈလၢတ်ႈမႃး ၽြႃးပဵၼ်ၸဝ်ႈဝႃႈ ဢၼ်လီမေႃၼႆႉ ပိၺ်ႇၺႃႇဢၼ်လီမေႃၼႆႉ မီးဝႃႈၼႆ။ လူဝ်ႇမေႃၵူႈမဵဝ်း ပေႃးပဵၼ်လႆႈပေႃးၼႆတႄႉ ၵမ်းၼၼ်ႉ ၸုၼ်ႉမႃး တႃႇၽႂ်သြႃႇ ဝႃႈသြႃႇမႃးၵေႃႈ တၢင်းလီႁဵတ်းၵႂႃႇၼႃႇ တၢင်းလီမေႃၵႂႃႇၼႃႇ ၶႃႈပေႃးလႆႈဝႃႈတႄႉတႄႉၼႃႇ ၵေႃႈပဵၼ်ၸိူင်ႉၼႆဢႃႈ။ ၶွင်ပေႃးလူဝ်ႇမႃးပေႃးၼႆတႄႉ လူဝ်ႇမႃးၵေႃႈလႆႈၼႆႉၼႃႇ ၼေႃႈ ပေႃးတူၵ်းတူဝ်မႃးပေႃးၼႆတႄႉ မၼ်းၼေႃႈ ၵူၺ်းၼႃႇ ဢၼ်လီႁဵတ်းမီးဢိူဝ်ႈ ဢၼ်လီမေႃၼႆႉမီးဝႃႈ မေႃႁႂ်ႈဢၼ်လီႁဵတ်းၼႆႉမီးဢိူဝ်ႈ ၶဝ်မေႃ ၵေႃႈပိဝ်ဢတၢတ်ႈႁႂ်ႈပိူၼ်ႈ ႁႂ်ႈတွင်းပေႃးၵႅၼ်ႇပၼ်ႇ ၵႅၼ်ႇပၼ်ႇ မေႃၵူၺ်းၼႃႇ လီႁဵတ်းဝႃႈၼႆ ပေႃးႁဵတ်းမူတ်းထမ်ႇမႁင်ၵေႃႈလႄႈ သွင်တီႈ ၵေႃႈႁဵတ်းပိူၼ်ႈသွင်တီႈ ယဝ်ႉလၢႆၵေႃႈဢမ်ႇၸႂ်ႈ။ ႁဝ်းႁဵတ်းတီႈပိူၼ်ႈၸိူင်ႉဝူၼ်ႉ တေၶိုၼ်းမႃးၸိူင်ႉၼၼ်ၼႃႇ။ ပေႃးထိုင်တီႈႁဝ်းမႃး ပေႃးၼႆ ယၢပ်ႇၵေႃႈမႆႈလႄႈ ၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဝူတ်ႈတေႃႇဝူတ်ႈတႅၼ်း ဝႃႈၼၼ် မီးၼႆႉ။ ၼၼ်ႉၼႃႇ ပိၺ်ႇၺႃႇၼႆႉ ဢၼ်လီႁူႉလီမေႃၼႆႉမီး၊ ဢၼ်လီႁဵတ်းၼႆႉမီး။ ၶႂ်ႈပၼ်ၼၼ်ႉ ၶႂ်ႈၸႂ်ၼေႃႈ။ ယွၼ်ႉၼၼ်လႄႈ ၼႂ်းလေႃးၵၼႆႉ တီႈဝႃႈၼေႃႈ မိတ်ႉသူၺ်ႇ ဢၼ်မိူၼ်ပိၺ်ႇၺႃႇၼႆႉၵေႃႈ မီးၵႃႈလႂ်ဝႃႈ။ ပိၺ်ႇၺႃႇႁဝ်းၼႆႉ ပဵၼ်မိတ်ႉသူၺ်ႇႁဝ်း ဢၼ်လီတီႈသုတ်းယဝ်ႉ။ ၼႆႉ ၵူၼ်းမီးပိၺ်ႇၺႃႇၼႆႉ ၽႂ်ၵေႃႈၶႂ်ႈမိတ်ႉသူၺ်ႇဢႃႈ၊ ဢမ်ႇၶႂ်ႈႁဵတ်းဢႃႈ။ ပဵၼ်ၸိူင်ႉၼႆဢႃႈ ၼေႃႈ။ ၵူၼ်းမီးပိၺ်ႇၺႃႇ မေႃပိၺ်ႇၺႃႇ ဢီႈသင်ၵေႃႈယဝ်ႉဢႃႈ ၼေႃႈ။ ပေႃးမၼ်းမေႃပိၺ်ႇၺႃႇ ပေႃးၼႆ ဢူဝ်ႈ ပေႃးႁဝ်းပႃးၸဝ်ႈပိၺ်ႇၺႃႇၵႂႃႇၵေႃႈ ပေႃးၼႆ တႄႉၸႂ်ဢုၼ်ႇဢုၼ်ႇၼႃႇ။ မိူဝ်ႈႁဝ်းၵေႃႈလဵၵ်ႉဢႃႈ မၼ်းပေႃးႁဝ်းၵႂႃႇႁႃတူၵ်းသူးပိူၼ်ႈၸိူင်ႉၼႆ မိူဝ်ႈၵေႃႈလဵၵ်ႉၼႆႉၼႃႇ လူဝ်ႇၵူၼ်းႁဵတ်းၵႂၢမ်းလူးၼႆႉ ၵႂႃႇႁႃတူၵ်းသူးပိူၼ်ႈ မေႃၵႂၢမ်းလီ ပေႃးလႆႈၶႂ်ႈၶျႃႉလႃႈ။ ပေႃးလႆႈဢၼ်မေႃၵႂၢမ်းၵႂႃႇႁေၵေႃႈ ပေႃးၼႆၼႃႇ ဢူဝ်ႈ ၸႂ်ယႂ်ႇၼႃႇ ထူဝ်းၼႆႉဝႃႈ မေႃၵႂၢမ်းၼႆႉ ပဵၼ်ၸိူင်ႉၼၼ်ၼႃႇ ပိၺ်ႇၺႃႇၼႃႇၼေႃႈ။ ၵႂႃႇၵၢင်ၶမ်ႈၵၢင်ၶိုၼ်း ပေႃးၺႃး ပေႃးပႃးၵူၼ်းမေႃလၢႆးႁေၵေႃႈၼႃႇ ဢူဝ်ႈ ၸႂ်ယႂ်ႇၸႃႉၼႆႉ မၼ်းၼႃႇ ၼေႃႈ။ ပဵၼ်ၸိူင်ႉၼၼ်ၼႃႇ။ ၵႂႃႇၼႂ်းၵႄႈၵူၼ်းၵၢင်ၵူၼ်း တေလၢတ်ႈၵႂၢမ်းဢႃႈ သင်ဝႃႈ ပေႃးၼႆတႄႉ ဢူဝ်ႈ ပေႃးမီးၵူၼ်းဢၼ်မေႃလၢတ်ႈမေႃၸႃ ၼႂ်းႁဝ်းမီးယူႇၵေႃႉ ပေႃးၼႆတႄႉ ဢူဝ်ႈ လႆႈပိုင်ႈဢိင် လႆႈၸႂ်ယႂ်ႇၸႃႉ ယႃႇဝႃႈႁႃႉ ၵႂႃႇပေႃးၼႆတႄႉ မႂ်းပူႇၸွမ်းႁဝ်း ဢမ်ႇပႃးမႃးၼႆ ၼႃႈပေႃးလဵၵ်ႉႁူဝ်ၼႆ မိူၼ်ၼၼ်ၼႃႇ။ ႁဵတ်းၸိူင်ႉၼႆ မၢင်ပွၵ်ႈႁဝ်းၵႆႉႁၼ်ၼႃႇ ၵႆႉႁဝ်းၼႃႇ။ ပႃးမႃးဢူဝ်ႈ ၵူၺ်းၼႃႇ တၵႃႇႁဝ်းလႆႈပႃးမႃးဢူဝ်ႈ ၸႂ်ႁဵတ်းပူႇၸွမ်းၵေႃႉလႂ်ၵေႃႈ ဢမ်ႇႁဵတ်းဢႃႈ။ မႃးၵဝ်ႁဵတ်း ၼၢႆးၶဝ်လုၵ်ႉႁဵတ်းၶွင်မႂ်း မီးသေလႄႈၶဝ် ယင်းမႃးၼေႃႈ ႁတ်းႁဵတ်းဢႃႈ ၶဝ်ၵေႃႈႁတ်းဢႃႈၼႃႇ။ ႁဵတ်းၸိူင်ႉၼႆ ၵမ်းၼၼ်ႉ သုတ်းမႃး ၼၢႆးၶဝ်မႃးယွင်ႈၵေႃႈ မွၵ်ႇႁႂ်ႈၵဝ်ႇလႆႈၵေႃႈ ၶဝ် ၶိင်းၶဝ်ၸိူဝ်းၼၼ်ႉ တေဝႆႉလႄႈ ၼႃႈၶဝ်ၼၼ်ႉ သေလႄႈ မီးႁင်းဢဝ်လႄႈ ၸိူင်ႉၼၼ်ၼႃႇ။ ပိၺ်ႇၺႃႇဝႃႈၼႆဢႃႈ ၼေႃႈ လႆႈၸႂ်ယႂ်ႇဢႃႈ။ ပေႃးဢမ်ႇမီးပိၺ်ႇၺႃႇၼႆ ၵူၼ်းၵႃႈၶႂ်ႈၵိုၼ်း ပွႆးဢမ်ႇၵိုၼ်းဝႃႈ ပိူၼ်ႈဝႃႈ။ ၵူၼ်းၼမ်ပွႆးဢမ်ႇၵိုၼ်း ၽိုၼ်းၼမ်ပွႆး ၽႆးဢမ်ႇလုၵ်ႉ ပိူၼ်ႈဝႃႈၼၼ် ပိူၼ်ႈၶႂ်ႈဝႃႈ မီးပိၺ်ႇၺႃႇ မၼ်းဢမ်ႇမီးဢႃႈ ၼႆႉ ႁဝ်းၵူၼ်းမီးပိၺ်ႇၺႃႇ မၼ်းဢမ်ႇမီး ပေႃးၼႆ ပဵၼ်ပွႆးဝႃႈၼႆ။ မိူၼ်ၸိူင်ႉပၢင်တြႃးႁဝ်းၼႆႉ မိူဝ်ႈလဵဝ်ၼႆႉ ၵူၼ်းႁေႃးဢမ်ႇမီးၼႆ တေႁိုဝ် ၵူၼ်းထွမ်ႇတႄႉၼမ်ဢိူဝ်ႈ။ ၸွင်ႇတေပဵၼ်ၼႃႇ ပွႆးတြႃး မိူၼ်ၼႆဢိူဝ်ႈ။ မေႃၶေႃးၵေႃႈ ၵေႃႈၵႃႈၶၼ်ယႂ်ႇၼႆ ယိၼ်းၼႆ ၸဝ်ႈတႃႇသႅင်မေႃဝႃႈ ၸဝ်ႈတႃႇသႅင်ဝႃႈၼၼ်ႉ တြႃးၸၢင်ႉႁွင်ႉသူ ယၢမ်ႈယိၼ်းလိူဝ်ၼၼ်ႉ။ ဢူဝ်ႈ တြႃးၽြႃးပဵၼ်ၸဝ်ႈၼႆႉ ႁၢႆဢဝ်လႄႈ။ ပေႃးႁၢႆပေႃးၼႆ တႃႇတေႁေႃးပဵၼ်ပုၵ်ႈပဵၼ်တူၺ်းၼိုင်ႈ ၵႃႇထႃႇၼၼ်ႉၵေႃႈ ၶၢၼ်းၸႂ်ၼႃႇဝႃႈၼႆ။ ၽႂ်ၵေႃႈ ဢႃႇတႃႇၶႂ်ႈယိၼ်းၼႃႇၼေႃႈ တြႃးဢၼ်တေမိူၼ်ႁိုဝ်ၼေႃႈၼႆ။ ၵမ်းၼၼ်ႉ သုတ်းမႃးၼေႃႈ ဢဝ်ငိုၼ်းၼႃႇ မိူဝ်ႈၼၼ်ႉ 100,000 မႃးပဵၼ်တႅင်းၵႃး ငိုၼ်း 100,000 ၼႆႉ ၸွၵ်းႁဵဝ်ႈတၢင်ႇလင်ၸၢင်ႉလင်မႆႉ ပေႃးမွင်းၸွႆႈၺႃးဝႃႈ ႁဝ်းပေႃးၸွတ်ႇၸိုင်ႈၸွတ်ႇမိူင်းဝႃႈ လႆႈၵူၼ်းသွင်ၵေႃႉဝႃႈ ၵူၼ်းႁေႃး။ ပေႃးၼႆတႄႉ ႁဝ်းတေႁေႃးၵႂႃႇၼႆဝႃႈၼႃႇ။ ပေႃးၸိူင်ႉၼႆထႅင်ႈၼႆဝႃႈ ပေႃးထႅင်ႈ 7 ဝၼ်း ပေႃးၼႆ ႁဝ်းတေႁေႃး တေႁေႃးၵေႃႈလႄႈ ႁေႃးပၢင်ႇယၢင်းလူင် ပေႃး သူသၢႆတႃၼၼ်ႉၼႃႇ ၼႆႉ ၵူၼ်းၼႆႉ တေမႃးထွမ်ႇၼမ်ၼႃႇလူး။ လူဝ်ႇ ပေႃးထႅင်ႈ 7 ဝၼ်းမႃး ပေႃးၼႆတႄႉ ပိူၼ်ႈႁဝ်းပေႃးမွင်းသေႃးလႄႈ ၶုၼ်ႁေႃၶမ်းၼႆႉၼႃႇ။ ထႅင်ႈ 7 ဝၼ်းမႃး ပေႃးၼႆၵေႃႈ ပၢင်ႇယၢင်းလူင်ၼႆႉ ဢၼ်ပဵၼ်မေႃႁေႃးၶဝ် တေမႃးႁေႃးတြႃး ႁဝ်းဢွၼ်ၵၼ်ၵႂႃႇထွမ်ႇၶႃႈၼႆ မိူၼ်ၸိူင်ႉပိူၼ်ႈသွၼ်ၼေႃႈ ပဵၼ်ၶုၼ်လမ် သွၼ်ၼႆႉ ၼႆၼၼ်ႉၼႃႇ။ ႁဵတ်းၸိူင်ႉၼႆ ၵမ်ႈၽွင်ႈ ၵူၼ်းဢမ်ႇတၼ်းလႆႈထွမ်ႇၼႆ ၵၢင်ၼႂ်သုၵ်ႈၼႃႈလၢင်ႉတႃ ဢမ်ႇတၼ်းလႆႈၵိၼ်ၼမ်ႉၶျွင်ႉလဵဝ်ဢႃႈ ၵူၼ်းဢမ်ႇလႆႈၵိၼ်ၼမ်ႉလဵဝ်ၼႆၼႃႇ။ ၵႂႃႇၼႆ ၵၢင်ဝၼ်းတဵင်ႈ ပိူၼ်ႈၸင်ႇတေမႃး ၵူၼ်းႁေႃးၼၼ်ႉၼႃႇ ၼေႃႈ။ လူဝ်ႇပဵၼ်ႁိုဝ်ၵေႃႈယဝ်ႉ မႂ်းၼႆဝႃႈၼႃႇ ၶဝ်လႆႈၵိၼ်ၵူႈဝၼ်းမႂ်း မၼ်းလႆႈၶၢမ်ႇၵူႈၵေႃႉလဵဝ်ၵေႃႈ ၵူၼ်းဢမ်ႇလႆႈထွမ်ႇတြႃးတႄႉဝႃႈ ၽဵတ်းၶဵင်ႇႁူင်သုင်သုင်ႁေဝႃႈ မႃးဢဝ်ၶႃႈ ၵူၼ်းႁေႃးတြႃးမႃးဢဝ်ၼႆႉ ႁဝ်းထွမ်ႇလႆႈၸဝ်ႈတႃႇသႅင်ဝႆႉၵွၼ်ႇလႄႈၼႃႇ။ မႃးဢဝ်ၶႃႈၼႆ ၽၢၼ်ႇၽဝ်ၵေႃႈ ၵူၼ်းၼႆႉ ဢွၼ်ၵၼ်ႁဵဝ်ႈထွမ်ႇမႃးၼႆႉ တေႁေႃးဢီႈသင်လူင်ၼေႃႈ တြႃးၼေႃႈ တေဝႃႈႁိုဝ်လူင် လၢႆလၢႆၼႆႉ ၶႂ်ႈယိၼ်းၼႃႇဝႃႈ ၵူၼ်းၼႆႉၼႃႇ။ ပေႃးဢိုပ်းမႃးမိူၼ်ၼၼ်ၼႃႇ မိူၼ်ၸိူင်ႉၵူၼ်းဢိုပ်းၼမ်ႉၶဝ်ၸိူဝ်းၼႆႉ ၼမ်ႉယဵဝ်ႈဝူဝ်းၵေႃႈၵိၼ်လႄႈ ယၢမ်ႈႁၼ်ၸိူင်ႉၼၼ်။ မိူင်းဢႃႇၾရိၵႃႉၶဝ် မိူင်းဢီႇတီႇဢူဝ်ႇပီးယႃးၶဝ် ၸိူင်ႉၼၼ်ၼႃႇ မၼ်းမီးၼမ်ႉဢႃႈ ယူႇၼႂ်းပႃႇသၢႆး ၼမ်ႉမီးဢႃႈ လႆႈၵိၼ်။ ပေႃးဝူဝ်းယဵဝ်ႈဢွၵ်ႇမႃးၼႆ ဢဝ်သူပ်းၶဝ်ႈတုင်းဢဝ်လႆႈ။ တႃႇတေဢၢပ်ႇၵေႃႈပဵၼ်ၼၼ်ၼႃႇ တႃႇၵိၼ်ၵေႃႈပဵၼ်ၼၼ်ၼႃႇ။ ၸိူင်ႉၼၼ် ပဵၼ်ႁဝ်းၸွင်ႇႁဝ်းလႆႈၵိၼ်လႆႈ။ ပႆႇဢိုပ်းလႄႈ ပေႃးဢိုပ်းမႃး ပေႃးၼႆ တေၼၢႆၼၼ်ႉၼေႃႈ။ ပေႃးဢိုပ်းမႃး ပေႃးၼႆ မိူၼ်ၼၼ်ၼႃႇ။ ၵူၼ်းၼႆႉၵေႃႈ မၼ်းဢိုပ်းတြႃးၼႃႇလႄႈ ၸႂ်ႈၼႃႇ။ ၶႂ်ႈယိၼ်းၼႃႇ ဢလႃးဝႃႈ ပိူၼ်ႈႁဵတ်းၸိူင်ႉၼႆ ၵူၼ်းႁေႃးမႃး ၶႃႈၵမ်းၼႆႉၼႆႉ ပိူၼ်ႈၵေႃႈတူၺ်းတႃၵေႃႈ ဢမ်ႇၽႅဝ်ၼႆၼႃႇ။ လုင်းၵေႃႈ ၵၢၼ်ႉၶိုၼ်ႈၵႂႃႇ ငၢမ်းၵႂႃႇ ယူႇၼႂ်းၶဵင်ႇ ငၢမ်းဢဝ် ႁွင်ႉဢဝ်ၶေႃးဝႆႉဝႃႈ ဢူတ်း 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 ၼႆဝႃႈၼႆၼႃႇ။ ၼႆၵူၺ်းၶႃႈ တြႃးတႄႉၼႆဝႃႈ ၼႆလူင်းၵႂႃႇဝႃႈ လူဝ်ႇဢွၼ်ၵၼ်ပွင်ႇၵၼ်ၵမ်းၼႆႉ ၵဝ်ၵေႃႈ ၶျုၵ်ႈၼႃႈလႅင်းတၢႆ ဢႅၼ်ႇဢွၵ်ႇမႃးၵမ်းလဵဝ် ၵူၺ်းၵၼ် ဢၢႆႈတီႈၼင်ႈ မႃးႁေႃႈဢူတ်းဢူတ်း ပွင်ႇလွင်ႈပွင်ႇၶႆႈ တြႃးသင်ယူႇၼႆၼႆႉ ပွင်ႇဢဝ်ၼႃႇ။ ၵဝ်တွင်းမႆႈၶဝ်ၼႆႉ ပေႃးၶၢမ်ႇမိူဝ်းၵိၼ်ၼႆ မိူဝ်ႈၵွၼ်ႇၼႆႉဝႃႈၼႃႇ တြႃးသင်ၸိူင်ႉၼႆၼႆ ဢွၼ်ၵၼ်ပွင်ႇ ဢွၼ်ၵၼ်မေႃးၼႃႇ။ ၵမ်းၼႆႉ ၵူၼ်းထွမ်ႇတြႃး ပေႃးသုတ်းသၢႆသၢႆတႃၼႆႉ ဢၼ်ပွင်ႇၸႂ်မီးၵေႃႉဢႃႈ ႁိုဝ်လူး ၵူၼ်းပွင်ႇၸႂ်မီးလၢႆၵေႃႉ မီးၵေႃႉဝႆႉ။ ဢေႃႈ ၼႆဝႃႈ ဢၼ်လုင်းႁဝ်းႁေႃးၵႂႃႇမိူဝ်ႈၵႆႈၼၼ်ႉ ၶႃႈတေသပ်းလႅင်းၼႄၶႃႈ ၼႆဝႃႈ။ လုင်းႁဝ်းၼႆႉ ၵၢၼ်ႉၶိုၼ်ႈၶဵင်ႇမႃးထႅင်ႈ ၵၢၼ်ႉၶိုၼ်ႈၶဵင်ႇမႃး မၼ်းဝႃႈၶိုၼ်းၼႆ ဢေႃႈ ဢၼ်ၵေႃႈၸဝ်ႈ ၽူႈထွမ်ႇတြႃးၶဝ်တင်းသဵင်ႈ ဝူၼ်ႉတူၺ်းလီၶႃႈလႄႈ ၼႆဝႃႈ။ ဢၼ်ႁဝ်းလူဝ်ႇဢူတ်းၼႆႉ လေႃးၽ တေႃးသ မေႃးႁ မႃႇၼ ဢတ်ႉတလူင်ႁဝ်းၼၼ်ႉ ပဵၼ်လႆႈၵႃႈႁိုဝ်ၵေႃႈ ဢူတ်းႁင်းၽႂ်ႁင်းမၼ်းၶႃႈ ၶႂ်ႈဝႃႈၼႆ ၼႆဝႃႈၼႃႇ။ ၸွင်ႇၸႂ်ႈ။ ဢေႃႈ ဢွၼ်ၵၼ်ဢူတ်းၶႃႈ ၼႆဝႃႈ။ ပေႃးဢမ်ႇဢူတ်းလေႃးၽ ပေႃးၼႆ တႃႇၼၵေႃႈ မၼ်းမႃးၶႃႈၼေႃႈ ၼႆဝႃႈၼႆၼႃႇ။ ၸွင်ႇၸႂ်ႈ။ ပေႃးႁဝ်းဢူတ်းလေႃးၽ ႁဝ်းၵႃႈႁိုဝ်ၵေႃႈ တႃႇၼၼႆႉ ဢွၵ်ႇၵႃႈၼၼ်ႉဝႃႈၼႆ။ ႁႂ်ႈၶႂ်ႈမႅၼ်ႈဝႃႈၼႆ။ ၸွင်ႇၸႂ်ႈ။ ပေႃးႁဝ်းဢူတ်းတေႃးသ ႁဝ်းၵႃႈႁိုဝ်ၵေႃႈ မဵတ်ႉတႃႇၼႆႉ ဢွၵ်ႇၵႃႈၼၼ်ႉဝႃႈ။ ၸွင်ႇၸႂ်ႈ။ ပေႃးတေႃးသႁဝ်းဢွၵ်ႇမႃး ပေႃးၼႆ မဵတ်ႉတႃႇၼႆႉ ၸွင်ႇမီးယူႇႁႃႉ။ မၼ်းမီးဢႃႈ ၶႂ်ႈမၢင်ႇ ၶႂ်ႈတႅၼ်း ၶႂ်ႈၼၵ်း ၶႂ်ႈၶုပ်း ၶႂ်ႈမၢင်ႇၵူၺ်း ၼႆႉၼႃႇ။ မဵတ်ႉတႃႇၼႆႉ ထၢတ်ႈၵတ်းထၢတ်ႈယဵၼ်ၸိူင်ႉၼႆ။ ၼၼ်ႉၼႃႇ ႁဝ်းဢူတ်းတေႃးသႁဝ်းၵႃႈႁိုဝ်ၵေႃႈ မဵတ်ႉတႃႇၼႆႉ တေဢွၵ်ႇမႃးၵႃႈၼၼ်ႉၶႃႈ ၼႆဝႃႈၼႆ။ ႁဝ်းဢူတ်းလႆႈမေႃးႁႁဝ်းၵႃႈႁိုဝ်ၵေႃႈ တၢင်းႁူႉတၢင်းႁၼ် တၢင်းတၵ်းတၢင်းလႅမ်ၼႆႉ တေဢွၵ်ႇမႃးၵႃႈၼၼ်ႉဝႃႈ။ ပေႃးမေႃးႁ ဢဝိၸ်ႉၸႃႇ သုမ်ႇၵုင်ႇငူမ်းတၼ်ႇ ပေႃးၼႆ ပိူၼ်ႈႁေႃးတြႃး ဢူတ်းဢူတ်းၼႆၵေႃႈ တေဢမ်ႇႁူႉတူဝ်ၼႃႇ။ ဢွၼ်ၵၼ်ပွင်ႇပၼ်ႇပၼ်ႇၸွင်ႇၸွင်ႇႁဝ်းလႄႈ ၸႂ်ႈႁႃႉ။ ပဵၼ်ၸိူင်ႉၼႆၼႃႇ။ လုင်းၵူၼ်းၼႆႉတႄႉ မၼ်းဢူတ်းမေႃးႁမၼ်းၼႃႇ။ ၶႂ်ႈဝႃႈႁၢင်ႈၼႆ ပွင်ႇၸႂ်ႁဝ်းၼႆႉ ၼေႃႈ။ ပေႃးၼႄငဝ်းမၼ်း ပေႃးၼႆၵေႃႈ မၼ်းပဵၼ်သင်ၼႆ ပေႃးႁူႉၵမ်းလဵဝ်ၼႆႉ။ ႁဝ်းၼႆႉ ၼႄငဝ်းမၼ်း ယႃႇဝႃႈၼႄတူဝ်ၵေႃႈ တေပႆႇႁူႉၸၵ်းလႄႈ ၵႂႃႇၵၼ်ၸိူင်ႉၼႆလႄႈ ၸႂ်ႈႁႃႉ။ ၼႆႉ ၶႂ်ႈပၼ်ၼႃႇ ၶႂ်ႈၸႂ်ၼႃႇ။ ႁဵတ်းၼၼ်ၼႃႇ လုၵ်ႈၼၼ်ႉၼႃႇ မႃးသၢင်ႈလၢင်းၼႆႉ ၶဝ်ဝႃႈၼေႃႈ ဢူတ်းၶႃႈၼေႃႈ ဢူတ်းလေႃးၽ တေႃးသ မေႃးႁ မႃႇၼ ႁဝ်းၵေႃႈ ဢူတ်းၶႃႈၼႆဝႃႈ။ ၵူၼ်းၼၼ်ႉ ပေႃးမႃႇၼႁဝ်းယႂ်ႇ ပေႃးလႆႈၽႂ်ၶႂ်ႈႁဵတ်းၵေႃႉႁဝ်း ၶႂ်ႈႁဵတ်းၵေႃႉႁႃႉ။ ပဵၼ်ၼၼ်ၼေႃႈ ပေႃးမႃႇၼယႂ်ႇၼႆ ၶၢၼ်ႉႁႃႉ ၶႂ်ႈႁဵတ်းၵေႃႉ လူဝ်ႇဢူတ်းမႃႇၼ ၸွင်ႇလူဝ်ႇဢူတ်း။ ပေႃးႁဝ်းဢူတ်းမႃႇၼ ပေႃးၼႆတႄႉ ဢလူဝ်း သဵင်ဢုပ်ႇသဵင်လၢတ်ႈႁဝ်းၵေႃႈ လီထွမ်ႇဢႃႈ။ ပေႃးဝႃႈမႃႇၼမၼ်းၶိုၼ်ႈ ပေႃးၼႆတႄႉ မၼ်းလီထွမ်ႇႁႂ်ႈဢိတ်း လီထွမ်ႇ ပေႃးၼၼ်ၼႃႇ ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈမႃႇၼႁဝ်းၶျေႃႉ ပေႃးၼႆတႄႉ ဢူဝ်း ၼႃႈတႃမၼ်းၵေႃႈ လီမိုတ်ႈမႃးၵမ်းလဵဝ်ဢႃႈ။ ထွင်ႇသဵင်ဢုပ်ႇသဵင်လၢတ်ႈ ဢွၼ်ၵႂႃႇၵေႃႈ လီမိုတ်ႈမႃးၵမ်းလဵဝ်ဢႃႈ။ လီႁၵ်ႉလီပႅင်းမႃးၵမ်းလဵဝ်ဢႃႈ။ ၵူၼ်းဢၼ်မီးမႃႇၼၼႆႉၼႃႇ ဢႃး လူဝ်ႇပေႃးမႃးႁႃလၢတ်ႈမႃႇၼ ဢဝ်ၶိုၼ်းမႃႇၼ ဢဝ်လူင်းထႃႈ ဢဝ်မႃးလႆႈတႄႉ ဢူဝ်း ၸဝ်ႈဢိူၺ်း ယႃႇဝႃႈၵူၼ်းဢမႃႇ မၼ်းၶႂ်ႈၸႂ်မႃး ပဵၼ်ၸိူင်ႉၼႆၼႃႇ။ ၼၼ်ႉၼႃႇ ဢတ်ႉတၼေႃႈ ၵေႃႈမိူၼ်ၼႆဢႃႈ လူဝ်ႇဢူတ်းဢႃႈ ဢတ်ႉတၼေႃႈၼႆႉ ဢတ်ႉတၼေႃႈ ၶႂ်ႈဢႃႈ ၵမ်းၼႆႉ ၸူၼ်မႃး ပုၼ်ႈမႃး ၽႄၵေႃႈ ၶႂ်ႈလႆႈမီးပိူၼ်ႈၼႆ မႃးၼႆၼႃႇ။ တႃႇတေၽဵင်ႇပဵင်းၼႆႉ ၶႂ်ႈမီးဢဝ်ၼႆ ၸႂ်ႈႁႃႉ။ ၵဝ်ၵေႃႈယႂ်ႇသူ ၵဝ်ပဵၼ်ၸဝ်ႈယူႇ ၵဝ်ၵေႃႈယႂ်ႇသူ ၵဝ်ႁၼ်ၽႃႉၶဵဝ်တင်းသူၼႆႉ ပေႃးပိူၼ်ႈဝႃႈ မႅင်ႇၵေႃႈ ဢၼ်ၼၼ်ႉၼႆႉၵေႃႈ ၶႂ်ႈလႆႈသွင်ဢၼ်ၼၼ်ႉလႄႈ ၸႂ်ႈ ဢတ်ႉတမၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဢတ်ႉတႁဝ်းႁႅင်းၵူၼ်းၼႆႉ ယူႇၵူၼ်းၼႆႉ ၸွင်ႇတေယူႇ ၵူၼ်းဢတ်ႉတႁႅင်းၼႆႉ သႂ်ႇတူၺ်းလႃႈ ၼေႃႈ။ ၸဵမ်ၵႂၢမ်းတႆးဝႃႈ ၵူၼ်းလီၵူၼ်းၸႃႉ ႁူမ်ႈတၢင်းၵႃႉ ၸင်ႇႁၼ်ၼႆၼႃႇ။ ပေႃးႁဝ်းပႆႇႁူမ်ႈတၢင်းၵႃႉၵၼ် ပႆႇႁူႉၵူၼ်းၼႆႉ တိုၵ်ႉထၢင်ႇဝႃႈမၼ်းလီယူႇ။ ပေႃးႁူမ်ႈတၢင်းၵႃႉၵၼ်မႃးလႄႈ ၸိူဝ်းဢတ်ႉတႁႅင်းတႄႉ ယူႇၵေႃႈမႆႈတႄႉ တၢၼ်ႇသူင်ႇၵေႃႈသူင်ႇ တၢၼ်ႇသိမ်းၵေႃႈသိမ်းဝႆႉ ၼႆႉၼႃႇ။ ၶႃႁူမ်ႈၵၼ်ၼႆႉ ၵႃႉလဵၵ်းဝႃႈ လဵၵ်းဢၼ်ဢေႇသွၵ်ႉပီႇၸီႇၸိူဝ်းၼႆႉဢႃႈ ၵႃႉလဵၵ်း ပိူၼ်ႈဝႃႈ ၵုင်ႇမႃႇသႂ်ႇၼႆၼၼ်ႉတႄႉ မၼ်းမွၼ်းၼေႃႈ မွၼ်းဝႃႈၼႆ ၼႆဝႃႈၼႃႇ။ ပေႃးၵႃႉၼၼ်ႉတႄႉ ယၢတ်ႈတိၵ်းတိၵ်း ႁဝ်းတူၺ်း ပီႈၼွင်ႉၵလႃးၶဝ် ယၢတ်ႈၼႃႇ ဝႃႈၼႆၼႃႇ။ ၸင်ႇၸႂ်ႈလႆႈ ပေႃးႁူႉၼေႃႈ။ ၶႃသွင်ၵေႃႉႁူမ်ႈၵၼ် ယဝ်ႉလႆႈၵႃႉလဵၵ်းၵႂႃႇၼႃႇ ၼေႃႈ။ ၽိူဝ်ႇၵႃႉလဵၵ်းၵမ်းႁိုဝ်ၼႆ ထိုင်တီႈဝၼ်းမႃး လဵၵ်းၶႃၼႆႉ တိုၵ်ႉၶျႃႉလူင်းၼိူဝ်သၢင်ႈပေႃးဝႆႉ။ တႄႉၵေႃႉတႃႇၵေႃႉယူႇၼႂ်းဝဵင်း ၵေႃႉယူႇဝၢၼ်ႈၼွၵ်ႈလႄႈ ၵေႃႉဝၢၼ်ႈၼွၵ်ႈၼႆႉ မိူဝ်းၵႂႃႇလႄႈ။ ၽိူင်ၶိုၼ်ႈမႃးၶွင်ဢၢႆႈၵေႃႉၵေႃႉ ဢၼ်ယူႇၼႂ်းဝဵင်းၼႆႉ မၼ်းသိယူဝ်းၼႃႇ ၼေႃႈ။ မၼ်း ပေႃးႁဵတ်း ပေႃးဢတ်ႉတႁႅင်း ပေႃးၼႆၵေႃႈ လၵ်ႉသူင်ႇႁဵဝ် လဵၵ်းၶွင်ၼႆႉၼႃႇ လဵၵ်းၶွင်ၵၼ်ပဵၼ်တၢၼ်ႇပဵၼ်ၵႃႈႁိုဝ်ၼႆႉ လၵ်ႉသူင်ႇပႆႁဵဝ် ၵမ်းၼႆႉ ဢဝ်ၶီႈၼူမႃးပိုၼ်ဝႃႈ ဢဝ်ၶီႈၼူၶီႈၵႆႇ ဢဝ်ၶီႈၼူမႃးပိုၼ်ၼၼ်ႉၼႃႇ။ ၵၢင်ထႅင်ႈဝၼ်းမႃး ၶွင်တႆးၵေႃႉမႃး လဵၵ်းၶႃႈ မီးယူႇလႃႇ ၵေႃႉၼိုင်ႈ ဢၼ်ၼူမႃးၵိၼ်မူတ်းဢိူဝ်ႈ ၼႆႉၼႃႇ ၶီႈပေႃးမိူဝ်ႈၵႂႃႇ။ ပေႃးၼႆတႄႉ တႆးၵေႃႉၵေႃႈၼႆတႄႉ ယူႇတေႃႇၵေႃႈၼႆ ၼႆဝႃႈၼႃႇ။ ႁၼ်တူဝ်ႁၼ်ၸႂ်ၼႆႉ ယၢပ်ႇၼေႃႈ ၼႆ။ ၸၢင်ႈႁိုဝ်မိူဝ်ႈဝႃး ၼႆဝႃႈၼေႃႈ။ တႆးၵေႃႉၵေႃႈ ၼူမဵဝ်းလႆႈၵိၼ်ၵေႃႈ ဢမ်ႇၸႂ်ႈလႄႈ ႁူႉၵူၺ်း ႁူႉၵေႃႈ မၼ်းၸၢင်ႈႁိုဝ်ၼၼ်ႉၼႃႇ ဢမ်ႇၸႂ်ႈၼႃႇ။ တိုၼ်းယၢပ်ႇမၼ်းႁေလႄႈၼေႃႈ ဢၢႆႈၵေႃႉၼေႃႈ ၼႆဝႃႈ။ တႆးၵေႃႉၼႆႉၼေႃႈ ၶၢမ်ႇၶျွႆႉမိူဝ်း ထႅင်ႈဝၼ်းမႃး ၵေႃႈမႃးလႄႇ တႆးၵေႃႉ ႁႃးတေသိုပ်ႇၵႃႈႁၢင်ႈၼေႃႈ ၼႆ တိုၵ်ႉႁၢင်ႈၼၼ်ႉၵၼ်ၼေႃႈ။ ပိူဝ်ႈႁဵတ်းၸိူင်ႉၼၼ်ယဝ်ႉၼႆ ၵေႃႈမႃးဢၼ်ပဵၼ်လုၵ်ႈၶိင်း ဢၼ်ဢဝ်လဵၵ်းသူင်ႇၼၼ်ႉၼႃႇ မီးလုၵ်ႈၸၢႆးဢၼ်ၵေႃႉ ဢသၢၵ်ႈလႆႈ 5-6 ၶူပ်ႇဢႃႈၼႆႉ ၵမ်းၶွင်ၶိင်း ဢၢႆႈတႆးၵေႃႉၼႆႉ ဢဝ်သူင်ႇပႆႁေ ဢဝ်သူင်ႇပႆႁိုဝ် လုၵ်ႈၵဝ်ႁၢႆ မီးၵႃႈလႂ်ၼႆႉ ႁူႉမႃးဢဝ်ၵႂႃႇၼႆႉ မိူဝ်ႈၵႆႈၼႆႉဝႃႈၼႃႇ။ ၸႂ်ႈယူႇၼႆဝႃႈ ဢႃႇယု 5-6 ၶူပ်ႇယူႇ ႁူႉမႃးယူႇၵႂႃႇၼႆႉ ဢမ်ႇပဵၼ်လႆႈ ၼႆဝႃႈၼႃႇ။ ၵဵၼ်ၼႃႈဝႃႈ ၵႂႃႇတိူင်ႇၽႅဝ်ၵႃႈတီႈႁေႃၶမ်းပုၼ်ႉၼေႃႈၼႆႉ ၼေႃႈ။ ဢၢႆႈၶိင်းၼႆႉ မၼ်းဢဝ်လုၵ်ႈၵႂႃႇႁဵတ်းၼၼ်ႁဵတ်းၼႆၼႆ ၶိင်းဢၼ်လုၵ်ႈႁၢႆ ၵႂႃႇတိူင်ႇၸဝ်ႈႁေႃၶမ်း ၸဝ်ႈႁေႃၶမ်းႁွင်ႉၸႅတ်ႈဢဝ်လႄႈ ၼေႃႈ။ လုၵ်ႈၸၢႆးမၼ်းၼႃႇ ဢႃႇယုမီး 6 ၶူပ်ႇ ဝႃႈၼႆ ၼႆဝႃႈၼႃႇ။ သမ်ႉဝႃႈႁၢႆၵႂႃႇၼႆ ဝႃႈၵႃႈယင်းဝႃႈ ႁုင်ႉမၵ်းၵၢပ်ႈၵႂႃႇၼႆ ပဵၼ်လႆႈယူႇႁႃႉ ၼႆဝႃႈ။ ၸဝ်ႈႁဝ်းဢမ်ႇၸဵၼ်းၸႃးတူၺ်းလႄႈၼႃႇ လဵၵ်းတၢၼ်ႇ ပေႃးပဵၼ်ၵႃႈလၢႆတၢၼ်ႇ လူတၢင်းၵိၼ်လႆႈၶႃႈလူး ၼႆဝႃႈၼႃႇ။ လူတၢင်းၵိၼ်လႆႈၶႃႈလူး ၼႆၼၼ်ႉၼႃႇ ၵမ်းၼႆႉ မၼ်းလၢတ်ႈဢဝ်ၼႃႇ။ တႆးၵေႃႉၶႃႈၼႆႉ ၼႆဝႃႈ ႁႃးၵႃႉလဵၵ်းၸွမ်းၵၼ် ၼႆဝႃႈ။ မိူဝ်ႈပူၼ်ႉမႃး 3 ဝၼ်းၼႆႉ ႁႃးဢဝ်လဵၵ်းၼႆႉ တၢၼ်ႇပွင်ၵႃႈ ႁႃးဢဝ်လူင်းၼိူဝ်သၢင်ႈၶေႃးၵွင်ဝႆႉ ၽိူၵ်ႇမႃး 2-3 ဝၼ်းၼႆႉ ၽိူၵ်ႇၶႃႈမႃး ဢမ်ႇမီးယဝ်ႉၼႃႇ ၼႆဝႃႈ။ မၼ်းဝႃႈ လူၵိၼ်မူတ်းယဝ်ႉ ဝႃႈၼႆၶႃႈ ၼေႃႈ။ လဵၵ်းဢၼ်ႁူဝ်တၢၼ်ႇ တၢၼ်ႇၼႆႉ တေႃႇလူတၢင်းၵိၼ်လႆႈ ၼႆဝႃႈၼႃႇ။ လုၵ်ႈဢွၼ်ႇ 5-6 ၶူပ်ႇ ႁုင်ႉမၵ်းလၵ်ႉၵႂႃႇၵေႃႈ ပဵၼ်လႆႈဢူၺ်းၶႃႈၸဝ်ႈၼႃႇ။ ပေႃးပဵၼ်ၸိူင်ႉၼႆ ဝၼ်းၼႆႉၵေႃႈ ၶိင်းတေဝႃႈႁိုဝ်ဢဝ်ၵႂၢမ်းဝႆႉၼေႃႈ။ ၼႆႉၼႃႇ ၽႂ်ၵူတ်ႉ ၽႂ်မဵဝ်း ၽႂ်သိုဝ်ႈ ၽႂ်လၵ်ႉၵၼ်မႃးၵေႃႈ ၸဝ်ႈၶုၼ်ႁေႃၶမ်း ႁူႉလႄႈၼႃႇ ႁူႉၼႃႇ ၽႂ်ၽိတ်းၽႂ်ထုၵ်ႇၵေႃႈ မၼ်းပဵၼ်ၸိူင်ႉၼႆဢႃႈ။ ၵူၼ်းၼႆႉ ပေႃးဢတ်ႉတႁႅင်းၼႆ ယူႇၸွမ်းၵၼ် ၸွင်ႇတေလႆႈၼႃႇ။ လူဝ်ႇဢူတ်းႁႃႉ ဢတ်ႉတ လူဝ်ႇဢူတ်းဢဝ်ၼႆ ၶိင်းၼႆႉဝႃႈ ဢူတ်းဢၼ်ဝႃႈၼႆႉ မၼ်းမီးတီႈပွင်ႇၸိူင်ႉၼႆဢႃႈ ၼေႃႈ။ ၸိူဝ်းဢၼ်ပွင်ႇၸႂ် တြႃးၸၢင်ႈႁွင်ႉ ဢူတ်းဢူတ်းဝႃႈၼႆ။ ဢူဝ်ႈ ဢၵျွင်းတီႈပွင်ႇမၼ်းၵႂႃႇၼမ် ႁဝ်းၵႂႃႇၼမ် ႁဝ်းႁူႉႁင်းႁဝ်းဝႆႉလႄႈ ၼႆႉၼႃႇ ၸဝ်ႈတႃႇသႅင်ႁေႃးၼႆႉ ၼေႃႈ။ ယူႇၵမ်းၼႆႉ မႃးထႅင်ႈၵေႃႉႁေ ၵမ်းၼႆႉၼႃႇ ၸဝ်ႈလုင်းၵေႃႉၼႆႉတႄႉ တေႁေႃး တေႁေႃးဝႃႈႁေ လႄႈဝႃႈၼႃႇ။ ၵႃႈၼိုင်ႈ ၶိင်ႇၶဵင်ႇၵႂႃႇ လုင်းၼၼ်ႉၼႃႇ ဝႃႈႁိုဝ် ၵိုတ်းၵိုတ်းၼႆၵေႃႈ မႂ်းသွင်ႇႁဵဝ်ႈၼႃႇ တြႃးတဵၼ်းလႆႈဝႆႉၶႃႈ ၼႆဝႃႈၼႆၼႃႇ။ လူႇၽြႃးပဵၼ်ၸဝ်ႈ ၵၼ်မႃးပိုတ်ႇထွမ်ႇ တင်းမိုဝ်ႉတင်းဝၼ်းဢဝ်ၼႆ ၶဝ်ဝႃႈဢမ်ႇလႆႈၵိၼ် ၼႆဝႃႈၼႆၼႃႇ။ ဢီႈသင်ၵေႃႈ ဢမ်ႇႁူႉ ၵိုတ်းၵိုတ်းၼႆ လူင်းၵႂႃႇၼႃႇ ၼၼ်ႉၼႆဝႃႈၼႃႇ။ ဢွၼ်ၵၼ်ပွင်ႉထႅင်ႈလႄႈ ၵူၼ်းၼႆႉ ၼေႃႈ။ ၵမ်းၼႆႉ ဢၼ်ထွမ်ႇၼႆႉ ဢၼ်ပွင်ႇၸႂ် မီးၶိင်းမိူဝ်ႈၵႆႈမိူဝ်ႈၼႆႉ ပွင်ႇၸႂ်။ ဢေႃႈ ၼႆဝႃႈ ပရိသတ်ႈႁဝ်းၶဝ် ယူႇၵၼ်ၶႃႈ ၼႆဝႃႈၼႃႇ။ ဢၼ်ၶႃႈထွမ်ႇၼႆႉ ၶႃႈပွင်ႇၸႂ်တႄႉ ၶႃႈတေသပ်းလႅင်းၼႄ ၼႆဝႃႈ။ လုင်းမိူဝ်ႈၵႆႈ တေသပ်းလႅင်းၼႄဝႃႈႁေ ဢွၼ်ၵၼ်ထွမ်ႇထႅင်ႈၵေႃႈဝႃႈ ၼေႃႈ ဢွၼ်ၵၼ်မဵၼ်းၼင်ႈႁေ ငၢမ်းဢဝ် ဢူတ်းၸႂ်ဢူတ်းၶွႆႈ ပိုတ်ႇထွမ်ႇမႃးၼေႃႈ။ ၵမ်းၼႆႉ မၼ်းဝႃႈႁိုဝ်ၼႆ ဢေႃႈ ၵိုတ်းဢၼ်ဝႃႈၼႆႉ ၵိုတ်းၸႂ်လႆႈ ၶႆႈၸႂ်ထိုင် မၼ်းဝႃႈၼႆၶႃႈၼႆ ၼႆဝႃႈ ၼေႃႈ။ ပေႃႈမႄႈ သြႃႇသမႃး ဢၼ်ၼႆႉ ႁဝ်းလူဝ်ႇၵိုတ်းၸႂ်လႆႈ ၶႆႈၸႂ်ထိုင် ၵုင်ႇၵျေးၸူးၶဝ်ၸဝ်ႈ။ ၵၼ်ႉလဵင်ႉႁဝ်းမႃး တင်ႈမိူဝ်ႈၽႃႇတိၼ်ဢွၼ်ႇ တၢၼ်ႇ 2 ၼိဝ်ႉ ထိုင်တီႈၶဝ်ၵႄႇလဝ်ႈထဝ်ႈၶိင်းမႃး ႁဵတ်းမႃးႁၢမ်ႈလႆႈပေႃးၼႆ ႁဝ်းလူဝ်ႇၵိုတ်းၸႂ်လႆႈ ၶႆႈၸႂ်ထိုင် မိူဝ်ႈၶဝ်လဵင်ႉႁဝ်းမႃး တေႃႇပေႃးယႂ်ႇၼၼ်ႉယဝ်ႉလႄႈ ႁဝ်းလူဝ်ႇၶိုၼ်းပိၼ်ႇပၢႆႇဝၢႆႇႁူဝ်လႄႈ ႁူဝ်တွင်ၾၢင်ႁၢင်တွင်ဝၢႆႇယဝ်ႉလႄႈ လူဝ်ႇလုမ်းလႃးၶိုၼ်း တူၺ်းထိုင်ၶိုၼ်း ၵိုတ်းၸႂ်လႆႈ ၶႆႈၸႂ်ထိုင်ၶိုၼ်း ၵုင်ႇၵျေးၸူးၶဝ် ၸိူင်ႉၼၼ်ၶႃႈဢေႃႈ ၼႆဝႃႈ။ ၸႂ်ႈတႄႉၼေႃႈ ၼႆ ၵမ်းၼႆႉ ၽႂ်ၵေႃႈပွင်ႇၸႂ် ၸႂ်ႈတႄႉၼႆ ၼႆဝႃႈၼႃႇ။ ၼႆႉ ၵူၼ်းႁဝ်းမိူဝ်ႈလဵဝ်ၼႆႉ ၸွင်ႇၵိုတ်းၸႂ်လႆႈၸိူင်ႉၼၼ်။ ဢူႈမႄႈထဝ်ႈမႃး ႁူႉပၢႆႈမိူဝ်းထႆးယဝ်ႉၼႆႉ မီးၼမ်ၼႃႇ။ ၵူၼ်းမိူဝ်ႈလဵဝ်ၼႆႉ ၸွင်ႇၵိုတ်းၸႂ်လႆႈၵေႃႈ ဢမ်ႇၸႂ်ႈၸိူင်ႉၼၼ်။ ၸွင်ႇၸႂ်ႈ။ ပၢႆႈၵႂႃႇမိူင်းထႆး ပေႃးၶႆႇဝႃႈၼႆ ဢဝ်မႃးၵွင်ႈဝႃႈၼႆၼႆႉၼႃႇ။ ဢၼ်ၵူႈၶၢၼ်ၸႂ်ၼႆႉ ၼေႃႈ ၵမ်ႈၽွင်ႈၶၢင်းၼႃႇ ၵူၼ်းထဝ်ႈၶဝ် ၽိူဝ်ႇဢဵၼ်ၵေႃႉလုၵ်ႈဢွၼ်ႇ တႃႇၵေႃႈမွၼ်ႇယုမ်ႉၼမ်မႃးႁႃႉ၊ မွၼ်ႇယုမ်ႉၼမ် တၵ်းၶျၢမ်းသႂ်ႇ ဢဵၼ်ၵေႃႉလုၵ်ႈဢွၼ်ႇဝႃႈၼႆ၊ မဵဝ်းလုၵ်ႈဢွၼ်ႇႁမ်ႉလူၼ်ႉၼႆႉ ပဵၼ်ၼၼ်ၼႃႇ။ မိူင်းၼႆႉတႄႉ တေဢမ်ႇမီးၵႂႃႇ မိူင်းပိူၼ်ႈမီးၼႃႇ ၼႃႇ။ တႃႇတေမႃးလုမ်းလႃးၵူၼ်းထဝ်ႈလႄႈ မၼ်းမီးလႄႈ ၵုင်ႇၵျေးၸူးၵူၼ်းထဝ်ႈၼႆ ၶဝ်ၵႄႇလႄႈထဝ်ႈၶိင်းမႃးႁဵတ်းမႃးႁၢမ်ႈလႄႈ ႁဝ်းလူဝ်ႇလုမ်းလႃးၶိုၼ်းတူၺ်းထိုင်ၶဝ် ႁူဝ်တွင်ၶႂၢင် ၵမ်းၼႆႉ ႁၢင်တွင်လူဝ်ႇဝၢႆႇၼႆ မၼ်းမီးလႄႈ ၸိူင်ႉၼႆ။ ၵမ်ႈၽွင်ႈ ထဝ်ႈဢၼ်ပေႃးတၢႆၵူၺ်းၵႃႈႁိုဝ်ၼႃႇ မီးၵူၼ်းလုမ်းလႃး လဵင်ႉလုၵ်ႈလဵင်ႉလၢၼ် ဝႃႈၼႆ ပိူဝ်ႈၸႂ်ႉၵိၼ်ႁႅင်းၶဝ် မိူဝ်ႈထဝ်ႈၼၼ်ႉၼႃႇ။ ၼႆႉ တမ်ႈႁူႉ ၵုင်ႇၵျေးၸူးၼႆႉ သွၼ်ၵေႃႈ ႁွမ်သွၼ်ၼႆႉ ၼႆႉ ၵိုတ်းၵိုတ်းၼႆၵေႃႈ ႁွမ်ႁေႃးတြႃးပၼ်ၶဝ် ပွၵ်ႈလႄႈ ယဝ်ႉၵၢၼ် ၵမ်းၼႆႉတႄႉ ၼႆႉၼႃႇ။ ၵမ်ႈၽွင်ႈဝႃႈၼႃႇ ၼႆဝႃႈၼႃႇ ၵူၼ်းထဝ်ႈၵၼ်ႁဵတ်းလဵင်ႉႁဝ်း လုမ်းလႃးႁဝ်း တူၺ်း မူၺ်ႉၸွႆႈတူၺ်းထိုင်ႁဝ်းမႃး ပေႃးထိုင်လဵင်ႉၶဝ်မႃး ႁဝ်းဢမ်ႇလုမ်းလႃး မူၺ်ႉၸွႆႈတူၺ်းထိုင်ၶဝ် ပေႃးၼႆ ႁဝ်းထုၵ်ႇၼီႈၶဝ် ၼႆဝႃႈ ဢမ်ႇၸႂ်ႈၵေႃႈပွင်ႇ ႁူႉ ၶဝ်ထုၵ်ႇၼီႈၶဝ်မႃး ၶဝ်ထုၵ်ႇၼီႈႁဝ်း တေပဵၼ်ပေယူႇႁဵတ်း လွတ်ႈမိူဝ်ႈလဵဝ်ၼႆႉ ၶွင်ပၼ်တုင်ပၼ်တုင်ၼႆႉ မိူဝ်ႈလဵဝ်ၼႆႉ ၶဝ်ပဵၼ်ဢူႈပဵၼ်မႄႈႁဝ်း ၼႆႉၼႃႇ ထိုင်တီႈၶဝ်တၢႆမႃး ၶိုၼ်းမႃးၵိူတ်ႇတီႈႁဝ်းဝႆႉလႄႈ ၶဝ်ပေႃးလူဝ်ႇၶိုၼ်းပဵၼ်ဢူႈပဵၼ်မႄႈၶဝ် ၸႂ်ႈ ပေႃးၸိူင်ႉၼႆ ၶဝ်ပေႃးၶိုၼ်းႁၢႆႉတေႃႇႁဝ်း ဢၼ်ၼႆႉ ၵမ်းႁဝ်းၶိုၼ်းၵႂႃႇပဵၼ်လုၵ်ႈပဵၼ်လၢင်းၶဝ် ႁဝ်းၶိုၼ်းႁၢႆႉတေႃႇၶဝ် ပေႃးႁိုင်မႃးပေႃးၼႆ ၶဝ်ပဵၼ်ဢူႈပဵၼ်မႄႈ ၶဝ်ပဵၼ်လုၵ်ႈပဵၼ်လၢင်း ၶဝ်ၸွင်ႇတွင်းဢဝ် ၽႂ်ထုၵ်ႇၼီႈ ၽႂ်ၵေႃႈဢမ်ႇတွင်းဢဝ်ၼႆႉ ပဵၼ်ၸိူင်ႉၼႆၵႂႃႇၼႆႉ ၸွင်ႇၸႂ်ႈ ၼႆႉၶႂ်ႈပၼ်တၢင်းၶႆႈၸႂ်ၼႆႉ မိူၼ်ၼႆၵူၺ်းၼႆႉ ၶူင်းၵၢင်လေႃးၵၼႆႉ မိူဝ်ႈလဵဝ်ႁဝ်းပဵၼ်ဢူႈပဵၼ်မႄႈ မိူဝ်ႈလဵဝ်ႁဝ်းတၢႆၵေႃႈ မၼ်းၵႂၢင်လႄႈ မၼ်းၶိုၼ်းမႃးပၼ်ႇၸိူင်ႉၼႆၵူၺ်း။ တူၺ်းလူး ၵူၼ်းႁဝ်းၼႆႉၼႃႇ ၵူႈသိၼ်ၼၢႆးသိၼ်ၵႆႇၵျွင်းႁဝ်း ႁဝ်းႁူႉ ႁဝ်းတူၺ်း ႁဝ်းလၢမ်းလႆႈၼႃႇ။ ၸဝ်ႈဝႃႈ မႃးၼွၼ်းၵျွင်းၶိုၼ်းဝႆႉ ၼွၼ်းလပ်းတၢင်းၶိုၼ်းၼႃႇၵေႃႈ ႁူႉ 3 မူင်းၼႆႉ လုၵ်ႉဢဝ်ဝႃႈ တူပ်းၽႃႈတူပ်းၶႅင် ၶူဝ်းၶူဝ်းၶႃးၶႃး ယင်းႁူဝ်ၼႆႉ လပ်း လူႉတၼ်းၼၼ်ႉၼႃႇ ၶႂ်ႈမိူဝ်းႁိူၼ်းၼႃႇ ၸႂ်ထိုင်လုၵ်ႈ ၸႂ်ထိုင်လၢၼ်ၼႃႇ ၸွင်ႇၸႂ်ႈ။ ၶဝ်ၼႆႉ မုၼ်ၸဝ်ႈၶျႃႉသိၼ်ၼႃႇ ဝႃႈၶျႃႉသိၼ် ဢမျႃး ဢမျႃး ၵုသူဝ်ႇယဝ်ႉ ဝႃႈလႆႈၵေႃႈ မႂ်း လုၵ်ႉပၼ်ႇလွၼ်ႉလူင်းၵျွင်းဢႃႈ ၶိင်ႇၵၼ်မိူဝ်းႁိူၼ်းၼႆႉ ၸွင်ႇသူယင်းႁၼ်လွၼ်ႉလူင်းၵျွင်း သင်ပိူၼ်ႈပႆႇတၢင်ႇတၢင်ႇဝႃႈၼႆတႄႉ ၶုၼ်ၶႂႃႉၼႆၵေႃႈ မၼ်းဢဝ် ပဵၼ်ၸိူင်ႉ မၼ်းၵေႃႈလႆႈလႅၼ်ႈၶႄႉၵၼ်ၼႃႇ။ ၽိူၼ်ႁဝ်းၶႂ်ႈလႆႈယူႇတႃႇသေႇ တင်းဝၼ်းတင်းဝၼ်းၼႃႇ မၼ်းၵေႃႈဢမ်ႇလၢၵ်ႇလၢႆးသင်ဢႃႈ။ ၸႂ်ၶႂ်ႈမိူဝ်းၼႆႉ တၢၼ်ႇၼႆႉ ၸွင်ႇပဵၼ် ၼႆႉႁဝ်းၵႂႃႇတၢင်းပဵၼ်တၢၼ်ႇ ပူႇသိၼ်ၶဝ် ဢၼ်ၼွၼ်းၵျွင်းလႄႈ ႁဝ်းတိုၵ်ႉၵႂႃႇဢဝ်ၵၢင်ၼႂ်ဝႆႉ 9 မူင်းၼႃႇ ပိူၼ်ႈၶိုၼ်ႈၵျွင်း 12 မူင်း ပိူၼ်ႈတွႆႇတၢင်းတၢင်းလူင်းၵျွင်းမႃး မွၵ်ႈၵႃႈႁိုဝ်လၢႆၼႃႇ ၸူဝ်ႈမူင်းဝႆႉ ၸႂ်ၶႂ်ႈမႃးႁိူၼ်းၼႆႉ တၢၼ်ႇၼႆႉလႄႈ ပဵၼ်ၼၼ်ႁႃႉ။ ၸဝ်ႈၵဝ်ႇဝူၼ်ႉၼႃႇ ဢူဝ်ႈ ပူႇသိၼ်ၼၢႆးသိၼ်ၵေႃႈ ၶႂ်ႈမိူဝ်းၼႃႇ တီႈပိူၼ်ႈၼေႃႈ မႃးၼွၼ်းၼႃႈၶမ်ႈဢဝ်လူးၼၼ်ႉၼႃႇ ဝႃႈမုၼ်ၸဝ်ႈ ပေႃးသိၼ်ဢဝ် ပေႃးၼႆ ဢူဝ်ႈ ၸဝ်ႈဢိူၺ်း ပေႃးလႆႈႁိမ်ၵၼ်မိူဝ်း ၵုၵ်းၶဝ်ၵေႃႈလိုမ်း ၼမ်ႉယၢတ်ႇၶဝ်ၵေႃႈလိုမ်း ၵုၵ်းၶူဝ်းၶဝ်ၵေႃႈလိုမ်း လူဝ်ႇလိုမ်းမူတ်းၼႆ ပေႃးၼႆ ပေႃးၶႂ်ႈမိူဝ်းၼႃႇ ၼႃႇ ၸွင်ႇလိုမ်း တၢင်းၼႆႉတႄႉ ၸွင်ႇလိုမ်း ဢမ်ႇလိုမ်း လိုမ်းၼၼ်ႉလဵဝ်ဢႃႈၼေႃႈ မိူင်းပိူၼ်ႈႁဝ်းၼႆႉ ၸႂ်တိတ်းႁိူၼ်းတၢၼ်ႇၼႆႉၼႃႇ ပေႃးတၢႆမႃးၼႆ တေၵႂႃႇႁႃတၢင်ႇတီႈ ၼၼ်ႉၼႃႇ ၵႂႃႇပၼ်ၸွမ်းလုၵ်ႈၸွမ်းလၢၼ်ၼႆၵူၺ်း ၼေႃႈ ၶႂ်ႈပၼ်ၼၢင်းၶႂ်ႈၸႂ်ၼႆၼႃႇ ႁဝ်းၸိူင်ႉၼႆ ပၼ်တူင်ႇပၼ်တူင်ႇႁဵတ်းၼႆၼႆႉ ၽႂ်ပဵၼ်လုၵ်ႈ ၽႂ်ပဵၼ်ဢူႈပဵၼ်မႄႈ ၽႂ်ၸွင်ႇတွင်းဢႃႈ ၶဝ်ထုၵ်ႇၼီႈ ၽႂ်ၸွင်ႇတွင်းဢႃႈ ယႃႇပေဢဝ်ပွင်ႉလွၼ်ႉၽႅဝ်ၼႃႇ မႃးပွၵ်ႈႁဝ်းထုၵ်ႇၼီႈၶဝ် တေပႆႇပဵၼ်ႁူႉဢႃႈ ၼေႃႈ ဢၼ်ၼႆႉၵေႃႈ လီသၢင်ႇၶႅင်ဢႃႈ ၶႂ်ႈပၼ်ၼၢင်းၶႂ်ႈၸႂ်ဢႃႈၼေႃႈ ပၢႆးပိင်ႇၺႃႇ ယႃႇၼႃႇ ပိင်ႇၺႃႇၼေႃႈ ဢၼ်ၽြႃးပဵၼ် ဢၼ်ၼႆႉ လီဝႃႈမႃး မိူဝ်ႈၵႆႈၼၼ်ႉဝႃႈႁိုဝ် ပိင်ႇၺႃႇၼႆႉ ပဵၼ်မိတ်ႉသူၺ်ႇႁဝ်း ၼႆ ၸွင်ႇၸႂ်ႈ။ မိတ်ႉသူၺ်ႇႁဝ်း ဢၼ်လီတီႈသုတ်းဢႃႈ ပိင်ႇၺႃႇၼႆႉ မေႃဢီႈသင်ၵေႃႈ တိုၼ်းၵျႃႉ မေႃတြႃး ၶေႃႈဝႆႉၵေႃႈ ပိူၼ်ႈဢွၼ်ၵၼ်မႃးထွမ်ႇ ပေႃးတဵမ်ပၢၵ်ႇဢႃႈ ၸႂ်ႈ။ ပေႃးမေႃဢဝ်ၵေႃႈၼႆ ဢူတ်းၼႆၵေႃႈ တီႈပွင်ႇမၼ်းမီးၼမ်တႄႉတႄႉဢႃႈ ၼေႃႈ။ ပေႃးမေႃဢဝ်ၵေႃႈၼႆ ၶိင်းမႃးႁေႃး ၵိုတ်းၵိုတ်းၼႆၵေႃႈ ၵိုတ်းၸႂ်လႆႈ ၶႆႈၸႂ်ထိုင်လႄႈ ၵုင်ႇၵျေးၸူးၼႆႉ ၼႆႉ ပေႃးပွင်ႇၸႂ်ၵေႃႈၼႆၵေႃႈ ႁိုဝ်ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼႆႉၼေႃႈ။ ၼႆႉၼႃႇ တြႃးၼေႃႈ ၼႆႉမၼ်းလုတ်ႇၼမ်မႃး ၶွင်လီဢမ်ႇတတ်းၼမ်မႃး ပေႃးပွင်ႇၸႂ်လႆႈ ပေႃးဢမ်ႇပွင်ႇၸႂ်လႆႈ ႁေႃးတၢင်းၶိုၼ်းၵေႃႈ ဢမ်ႇပွင်ႇလႆႈလႄႈလူး ၸွင်ႇၸႂ်ႈ မၼ်းလုတ်ႇၼမ်မႃး ၼေႃႈ။ ဢၼ်ၼႆႉၵေႃႈ ပေႃးၸႂ်ႉလႆႈၼႆႉ ၼေႃႈ။ ပိင်ႇၺႃႇ ၼေႃႈ ပိင်ႇၺႃႇၼႆႉ မိူၼ်ၼႆဢႃႈ ပိင်ႇၺႃႇၼႆႉၼႆႉ ဢိတလေႃးၵေႇ တိပ်ႉပံ မိတ်ႉတံ ပရလေႃးၵေႇ တုၵ်ႉၶႃႇဝႁံ ၼႆဝႃႈၼႃႇ။ ဢိတလေႃးၵေႇ ပိတ်ႉၸုပၼ်ႇၽဝၼႆႉ တိပ်ႉပံ မိတ်ႉတံ ၼႆဝႃႈ ပိင်ႇၺႃႇ ဢတႃႉတၢင်းမေႃၼႆႉ ပဵၼ်မိတ်ႉသူၺ်ႇႁဝ်း ပဵၼ်တီႈပိုင်ႈဢိင်ဢႃးၵူဝ်းႁဝ်း ဝႃႈ။ မိတ်ႉသူၺ်ႇဢၼ်ဝႃႈၼႆႉ ပဵၼ်တီႈပိုင်ႈဢိင်ဢႃးၵူဝ်းဢႃႈ ၸွင်ႇၸႂ်ႈ။ မိတ်ႉသူၺ်ႇၵၼ် မိူဝ်ႈပိူၼ်ႈပိုင်ႈဢိင်ဢႃးၵူဝ်းႁဝ်းၵေႃႈမီး၊ မိူဝ်ႈႁဝ်းပိုင်ႈဢိင်ဢႃးၵူဝ်းပိူၼ်ႈၵေႃႈမီး။ ဢိၺ ဢိၺ ပိတ်ႉသယေႃး ၼေႃႈ ပဵၼ်ဢၼ်ၼႆႉၼႃႇ။ မိတ်ႉသူၺ်ႇဢၼ်ဝႃႈၼႆႉ ပဵၼ်တီႈပိုင်ႈဢိင်ဢႃးၵူဝ်း ၼေႃႈ။ ပေႃးႁဝ်းမီးပိင်ႇၺႃႇ ပေႃးၼႆ မိူၼ်မိတ်ႉသူၺ်ႇႁဝ်းဝႃႈၼႆ။ ပေႃးမီးပိင်ႇၺႃႇ ပေႃးၼႆ ပိူၼ်ႈပိုင်ႈဢိင်ႁဝ်း ဢႃးၵူဝ်းႁဝ်း ၸွင်ႇၸႂ်ႈ။ မိူၼ်ၼႆ ၵူၼ်းၼႆႉတႄႉ တေတေႃႇထၢမ်မေး ပေႃးလူဝ်ႇၵူၼ်းမေႃလၢတ်ႈမေႃၸႃဢိူဝ်ႈၵေႃႈလႆႈ ဢဝ်တူၺ်းၵႃႈၼႆႉၼႃႇ။ ဢူဝ်ႈ ၸိူဝ်းမေႃလၢတ်ႈမေႃၸႃ လီထွမ်ႇၸႃႉၼႆဢေႃႈ ထၢမ်မေးၼႃႇ ၼေႃႈ။ ၼႆႉ ၸဝ်ႈတႃႇသႅင်ႁဵတ်းဢၼ်ဝႃႈ ထၢမ်မေးၵေႃႈၼၼ်ႉ ၶႅၼ်းလီထွမ်ႇၼႃႇ ဝႃႈၼႆ လၢတ်ႈဢဝ်ၼင်ႇတီႈယၢဝ်းၼႆႉတႄႉလႃႈ ၼေႃႈ။ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ၸၢတ်ႈၼႆႉပဵၼ်မိတ်ႉသူၺ်ႇႁဝ်း ၼႆဝႃႈ ပိင်ႇၺႃႇ တၢင်းမေႃၼႆႉ ၼႆဝႃႈၼႃႇ ၼေႃႈ။ ဢိထ လေႃးၵေႇ တိပ္ပံ မိတ္တံ ပရ လေႃးၵေႇ တုၵ်ႉၶႃႇဝႁံ။ တၢႆၵႂႃႇ ၸၼႃႇၸၢတ်ႈတေမႃး ဢူဝ်ႈ ၵူၼ်းမီးပိင်ႇၺႃႇၼႆႉ ဢၼ်ပိင်ႇၺႃႇၼႆႉ တၢႆၵႂႃႇ ၸၼႃႇၸၢတ်ႈတေမႃးၵေႃႈ တိုၵ်ႉလႆႈပိုင်ႈဢိင်ၵုင်ႇၵျေးၸူးမၼ်း တိုၵ်ႉၶျၢမ်းသႃႇဢႃႈၼႆႉ ၶျၢမ်းသႃႇ ၵူၼ်းမီးပိင်ႇၺႃႇၼႆႉ မဵဝ်းလီ မဵဝ်းဢမ်ႇလီ မဵဝ်းလီႁဵတ်း မဵဝ်းဢမ်ႇလီႁဵတ်း မၼ်းႁူႉလႄႈ။ မဵဝ်းဢမ်ႇလီႁဵတ်းၼၼ်ႉ မၼ်းငိူင်ႉမၼ်းဝႄႈ၊ မဵဝ်းဢၼ်လီႁဵတ်းၼၼ်ႉ ႁဝ်းလိူၵ်ႈႁဵတ်း လိူၵ်ႈသၢင်ႈ လိူၵ်ႈႁၢင်ႈ လိူၵ်ႈပွင် ပေႃးၼႆ တၢႆၵႂႃႇ ၸၢတ်ႈတေမႃးၵေႃႈ ၸွင်ႇတေတူၵ်းတီႈၶျေႃႉၼႆ ၵူၼ်းၵေႃႉၼႆႉ ဢမ်ႇၶျေႃႉ ပဵၼ်ၸိူင်ႉၼႆဢႃႈၼႃႇ။ ပိင်ႇၺႃႇဢၼ်ဝႃႈၼႆႉ တၢင်းႁူႉတၢင်းမေႃ တၢင်းလၵ်းတၢင်းလႅမ် မၼ်းဝႃႈၼႆႉ မၼ်းလႆႈဢႃးၵူဝ်းၸိူင်ႉၼႆဢႃႈ။ ၸၢတ်ႈၼႆႉၵေႃႈ လႆႈဢႃးၵူဝ်း၊ ၸၢတ်ႈၼႃႈၸၢတ်ႈတေမႃးၵေႃႈ တိုၵ်ႉလႆႈပိုင်ႈဢိင်ဢႃးၵူဝ်းယူႇၼႆဝႃႈ။ ၼၼ်ႉတြႃးဝႃႈမႃးၼႆၼႃႇ။ ၼႆႉ ၵပ်းၵၢႆႇလွင်ႈပိင်ႇၺႃႇ ၵေႃႈၼႆ ႁဝ်းတေၶႂ်ႈပုမ်ႇဢိတ်းၵႂႃႇ ၸွင်ႇတေထွမ်ႇ။ ၼၼ်ႉမီးပွႆးတူၺ်းပွႆးမွင်းဢႃႈ မႃးလႆႈတႄႉၼေႃႈ။ ယႃႇမိူဝ်ႈၼႃႇ လၢတ်ႈလွႆးလွႆး ၶွႆးထိူင်းထိူင်း ၵူၼ်းထွမ်ႇ ႁူဝ်ပေႃးၵွၼ်းပေႃးၵိူင်း ဝႃႈၶႃႈၼႆႉ မႂ်ႇသုင်ၼေႃႈ။ ပိင်ႇၺႃႇတၢင်းမေႃၼေႃႈၼႆႉ မိူၼ်ၼၼ် မိူၼ်ၼၼ်ၼႆဝႃႈ မီးတႃႇႁိူၼ်းဝႃႈ ဝၢၼ်ႈတူင်ႈၼႆႉ မီးတႃႇႁိူၼ်း သွင်ပူႇယႃႈၽူဝ်မေး ယူႇၸွမ်းၵၼ်။ ၶိင်းလူင်ၼႆႉ မေႃသင်ဝႃႈ ၵူၼ်းဝၢၼ်ႈၼွၵ်ႈလႄႈ ၼေႃႈ ပိင်ႇၺႃႇမေႃႁၢင်ႈ မေႃၵျၢမ်ႇမေႃၽၢၼ်ႇႁၢင်ႈ ၼေႃႈ တေဢဝ်ဢူႈမႄႈဢွၼ်ႁဵတ်းမႃးၼႆ ႁဵတ်းႁႂ်ႈတိုင်ႇၼႆၵေႃႈ မေႃႁႂ်ႈမေႃၼၼ်ႉၵူၺ်း တၢင်ႇမဵဝ်းမေႃထုၺ်ႇၼင်ႇထႅင်ႈ မေႃႁဵတ်းႁၢင်ႈထႅင်ႈ ႁဵတ်းၼႆ။ ၼၢႆးမေးပွင်ႇၼႃႇ ၵမ်းၼႆႉ ဢလူဝ်း သူၼႆႉပဵၼ်ၵူၼ်းၸၢႆး တင်းၵေႃႈ ပိင်ႇၺႃႇတၢင်းတတ်းတၢင်းမေႃ ဢီႈသင်ၵေႃႈ သူပေႃးမေႃ တေႁိုဝ်မေႃၼႆဝႃႈ ၼေႃႈ။ တႃႇတေသွၼ်ပိင်ႇၺႃႇ ႁဝ်းၸွင်ႇငၢႆႈၵေႃႈ ဢမ်ႇၸႂ်ႈ မိူဝ်ႈလဵဝ်ၼႆႉ ၵႃႈၶၼ်ယႂ်ႇလူးၸႃႉ ၼေႃႈ။ ႁဝ်းၸၢင်ႈမီးႁႃႉၼႆဝႃႈ ႁဝ်းၵေႃႈယူႇၸွမ်းမေး ႁဵတ်းႁႆႈႁဵတ်းသူၼ်ႁဵတ်းၼႆ ယႂ်ႇမႃးၵူၺ်းၼႃႇ ၼႆဝႃႈၼေႃႈ။ လူဝ်ႇၵႂႃႇသွၼ်ယူႇ ဢဝ်လုၵ်ႈပေႃးတေတၢႆဢဝ် ၼႆဝႃႈၼႃႇ။ ၵူၼ်းဢႃႇယုပေႃးတေတၢႆၸိူင်ႉႁဝ်းၼႆဝႃႈ တေသွၼ်ၼႆ မေႃယူႇ ၼႆဝႃႈ။ ၶိင်းထဝ်ႈ ၼႆဝႃႈ ႁဝ်းယၢမ်ႈယိၼ်းပိူၼ်ႈၶႆႈၼႄႁဝ်း ၼႆဝႃႈ။ မိူဝ်ႈၼၼ်ႉယိၼ်းၼႄ မုၼ်ၸဝ်ႈဢူးၸပူၺ်ႉဝႃႈၼၼ်ႉ ၼႆဝႃႈၼႃႇ။ မုၼ်ၸဝ်ႈဢူးၸပူၺ်ႉဝႃႈ မီး ၼႆဝႃႈ ဢႃႇယုလႆႈ 60 ယဝ်ႉၼႆ ၼႆဝႃႈ သွၼ်လီသွၼ်လၢႆးဢႃႈ ယူႇၵိၼ်ၼွၼ်းၵိၼ်ၼွၼ်းႁဵတ်းၼၼ်ၼႃႇ။ မိူဝ်ႈၼၼ်ႉလႄႈ မႆႉ ယၢင်ႇၼၼ်ႉ မႆႉသီၽၼ်းၼႆႉ မႆႉ ပိူၼ်ႈဢဝ်မႆႉတမ်းၵူႇႁဵတ်းဢမ်ႇၸႂ်ႈၼႆ တႃႇၽၢႆႇသဵမ်ႈလႅမ်လႅမ် တႃႇၽၢႆႇထုပ်ႉယူႇယူႇႁဵတ်းၼၼ်ႉ သေၶဵဝ်ႈပေႃးယဝ်ႉၼႆ ဢဝ်တၢင်းယူႇၼႆ ထူႁဵတ်းၼႆ။ ဝႃႈမႆႉသီၽၼ်း မိူင်းထႆးမိူင်းၶႄႇ ပႆႇပေႃႇလႆႈမိူဝ်ႈၼၼ်ႉ ၶႂ်ႈၵႃႈလႆႈႁဵတ်းၸိူင်ႉႁိုဝ်ၵူၺ်းၼႃႇ။ ၸိူဝ်းပိူၼ်ႈဢႃႇယုယႂ်ႇ ပိူၼ်ႈတွင်း ၸိူဝ်းၵေႃႉလဵၵ်ႉတႄႉ ဢမ်ႇႁူႉၼႃႇ ၸိူဝ်းၼႆႉၼေႃႈ။ မုၼ်ၸဝ်ႈၼၼ်ႉ ပွင်ၵိၼ်ၶဝ်ႈၵေႃႈ သေၶဵဝ်ႈဝႆႉ တွတ်ႇတူၵ်း တွတ်ႇတူၵ်းလႄႈ မႃး ၵွင်ပေႃးပဵင်းႁူဝ်လႄႈ မၼ်းတူၺ်းႁဵဝ်ႈၵမ်းၼႆႉ ဢႃးလူဝ်း ၼႆဝႃႈ မႆႉသေၶဵဝ်ႈၵေႃႈ ၼႆႉၵွင်ပေႃးယႂ်ႇၼႃႇၼႆ။ သင်ၸိူဝ်ႉ 1 ဝၼ်း 1 ဝၼ်းၵေႃႈ ဢၢၼ်ႇလိၵ်ႈ ပဵင်းမႆႉသေၶဵဝ်ႈလႆႈပေႃးၼႆၵေႃႈ ပေႃးပဵၼ်ပိတၵတ်ႈသၢမ်ၵွင် ဢႃႇၵွင်သွင်ႁူဝ်ၼႆ ၼႆဝႃႈၼႃႇ။ ဢၢၼ်ႇပဵၼ်ႁေ ပေႃးပဵၼ်ၸိူင်ႉၼႆတႄႉၵေႃႈ တေသွၼ်လိၵ်ႈၵေႃႈ ၼႆဝႃႈၼႃႇ။ တေသွၼ်လိၵ်ႈၵေႃႈ မၼ်းၵေႃႈဢီႈၼႆ လူဝ်ႇၵႂႃႇႁႃၶၢမ်ႇ လူဝ်ႇၶၢမ်ႇပဵၼ်ပုၼ်ႈ ဝႃႈၼႆၼႃႇ။ တေႁႃလူႇၶၢမ်ႇၵေႃႈၼေႃႈ ၵႂႃႇႁႃလူႇၶၢမ်ႇ ၸဝ်ႈမႄႈယိူဝ်ႇ ၶုၼ်ႁေႃၶမ်းၵႂႃႇၼႆၵမ်းလဵဝ်ၼႃႇ။ ယုင်ႇသၢင်ႇၵၢၼ်းၼႆႉ ပတ်ႉလူင်းၶိုၼ်ႈႁေႃၵႂႃႇ။ ပေႃးၵႂႃႇပေႃးလႆႈႁွင်ႉ ၸဝ်ႈမႄႈယိူဝ်ႇ ၶုၼ်ႁေႃၶမ်းၵေႃႈ ဢမၢတ်ႈၶဝ် တိုၵ်ႉၼင်ႈႁႂ်ႈဢုပ်ႇၵၼ်ၼၼ်ႉၼႃႇၼႃႇ။ ႁႃႉ မုၼ်ၸဝ်ႈထဝ်ႈၶိုၼ်ႈမႃးႁေ ဢမၢတ်ႈၶဝ် မၼ်းလူဝ်ႇႁင်ၵေႃႈ ဢမ်ႇႁူႉ ၵႂႃႇထၢမ်တူၺ်းလူး ၼႆဝႃႈၼႆၼႃႇ။ ၸဝ်ႈလူႇႁင်ၶႃႈၼႆၼႃႇ မႃးၼိူဝ်ႁၢင်ႈၼိူဝ်ႁေႃၼၼ်ႉၼႃႇၼႃႇ။ မႃးလူႇၶၢမ်ႇပဵၼ်ပုၼ်ႈ တၵႃႇ ၼႆဝႃႈၼႃႇ။ လူႇၶၢမ်ႇပဵၼ်ပုၼ်ႈ ၸဝ်ႈတေႁဵတ်းသင်ၶႃႈ ၵဝ်တေသွၼ်လိၵ်ႈ ၼႆဝႃႈ ၼေႃႈ တေသွၼ်ပိင်ႇၺႃႇ ၼႆဝႃႈ။ မၼ်းၸဝ်ႈမႃးလူႇၶၢမ်ႇပဵၼ်ပုၼ်ႈၶႃႈဝႃႈ မၼ်းတေသွၼ်ပိင်ႇၺႃႇ တေသွၼ်လိၵ်ႈၶႃႈဝႃႈ ၼႆ ၸဝ်ႈသြႃႇထဝ်ႈၼႆ ၼႆဝႃႈၼႃႇ။ ဢလူဝ်း သၢၵ်ႈၼမ်ႉၽိတ်းၼႆႉ ဢွၵ်ႇၵိင်ႇဢွၵ်ႇၶၢင်ႈထႅင်ႈယူႇ ႁဵတ်းၼႆဝႃႈ ၸဝ်ႈႁေႃၶမ်းဝၢင်းမၼ်းၼႃႇ ထဝ်ႈပေႃးတေတၢႆယဝ်ႉၼႆဝႃႈ တိုၵ်ႉတေမႃးသွၼ်လိၵ်ႈ ဢမ်ႇပဵၼ်လႆႈယူႇ မေႃလႆႈယူႇ ၼႆဝႃႈ။ ၼၼ်ႉတႄႉ မေႃတႄႉ ၸၢမ်းတူၺ်းၵႂႃႇ ၼႆဝႃႈၼႃႇ။ ပေႃးၼႆၵေႃႈ ဢမၢတ်ႈၶဝ်ၵႂႃႇသိုဝ်ႉ မၼ်းလူႇပၼ်ၸဝ်ႈႁေလႄႈ ဢမၢတ်ႈၵေႃႈ ဢဝ်ၸဝ်ႈပီႈၼႆႉ ဢႅၼ်ႇၵႂႃႇၵၢၼ်ဢဝ် သိုဝ်ႉမႃး မႃးလူႇပၼ်မၼ်းႁေၼႆ ႁၢႆမိူဝ်းမွၵ်ႈ 3 ပီ ႁၢႆမိူဝ်းမွၵ်ႈ 3 ပီၼႆႉ ၵမ်းၼႆႉ ဢဝ်သၢၵ်ႈၼမ်ႉၽိတ်းၼႆႉ ဢဝ်ယွတ်ႈမႆႉၶဵဝ်ၼုမ်ႇၼႆႉ မတ်ႉၵပ်းႁေ ငဝ်းၶိုၼ်ႈႁေႃမႃးထႅင်ႈၼႃႇ ၶိုၼ်ႈႁေႃမႃးၼႃႇ ၵမ်းၼႆႉ ဢလူဝ်း မုၼ်ၸဝ်ႈထဝ်ႈမႃးထႅင်ႈလႄႈ ဢမၢတ်ႈၶဝ်လူႇၼႃႇ တေမႃးလူႇၶၢမ်ႇဢီႈသင်ထႅင်ႈၵေႃႈ ဢမ်ႇႁူႉ ၵႂႃႇထၢမ်တူၺ်း ၽိူဝ်ႇၵႂႃႇၼႆဝႃႈ ၸဝ်ႈလူႇႁင်ၶႃႈ လူႇႁင်ၼႆဝႃႈ သၢၵ်ႈၼမ်ႉၽိတ်းဢွၵ်ႇယွတ်ႈဢဝ်ၼႆဝႃႈ ႁဝ်းဝႃႈၼၼ်ၼႃႇ ၼႆဝႃႈၼႃႇ မႃးလႅၼ်ၵိၼ်ႁဝ်းယူႇၼႆၼႃႇ ၵမ်ႈၽွင်ႈၶႂ်ႈယူႇမႃး ၵူၼ်းလႅၼ်ႁမ်ႉၼမ်ၼႃႇၼေႃႈ မႃးလႅၼ်ၵိၼ်ႁဝ်းၵေႃႈယူႇ ၸႂ်ႈတႄႉဢမ်ႇၸႂ်ႈတႄႉၼႆ ၼၼ်ႉတႄႉ ၸႂ်ႈတႄႉဢမ်ႇၸႂ်ႈတႄႉၵေႃႈ ၸၢမ်းတူၺ်းလႄႈ ၼႆဝႃႈၼႃႇ ၸၢမ်းတူၺ်းလႄႈၼႆ မၼ်းၼႃႇ မၼ်းမေႃလိၵ်ႈဢဝ်ၼႆၼၼ်ႉၼႃႇ။ မုၼ်ၸဝ်ႈၼႆႉၵေႃႈ ဢမ်ႇလိုမ်းလႆႈငဝ်ႈၵူၺ်းၼႆဝႃႇ၊ ၵႆႉလႅၼ်ၵိၼ်ႁိုဝ်ၼႆဝႃႇၼေႃႈ။ မုၼ်ၸဝ်ႈမိူင်းႁဝ်းၼႆႉ ၵႆႉလႅၼ်ၵိၼ်မီးၼမ်ၼႃႇၼႃႇ။ မၢင်ၵေႃႉၼႆႉ ၵႆႉၵႂႃႇၵိုတ်းၵႃးႁႂ်ႈငၢမ်ႈၽႃ ႁႂ်ႈငၢမ်ႈဢဝ်ၵႃးလဵဝ် ၵမ်းၼမ်ႉမၼ်းမူတ်းလႄႈၼႆၼၼ်ႉၼႃႇ။ လႅၼ်ၵိၼ်ၵေႃႈမီးၵေႃႈ မုၼ်ၸဝ်ႈမဵဝ်းၼၼ်ႉၵေႃႈ ယွၼ်ႉၼၼ်လႄႈ ၸဝ်ႈမုၼ်ယႂ်ႇၶုၼ်ၵေႃႈ ၶဝ်ႈမႃးသူႇယႃႇပေယုမ်ႇ ဢမၢတ်ႈၶဝ် ၶဝ်ၸၢမ်းတူၺ်းၵွၼ်ႇၼႆၼႃႇ။ ၵႂႃႇဢဝ်မႃးပပ်ႉၵေႃႈ ၼိူဝ်ၶဵင်ႇၽြႃးလူးၼႆဝႃႇၼႆၼႃႇ။ ၵႂႃႇဢဝ်မႃးပပ်ႉ ဢီႈငမ်းဢဝ် သိူဝ်ႇပၼ်တီႈယူႇတီႈၼင်ႈမၼ်း ဢီႈငမ်းဢဝ် ၸဝ်ႈႁေႃးတူၺ်းလႃႈ။ လုၵ်ႈႁေႃးၵေႃႈ မၼ်းလူဝ်ႇလမ်ႇလမ်ႇဝႃႈၼႆၼႃႇ။ မၼ်းၶႅၼ်ႇ မၼ်းၸဝ်ႈဝႃႈ မၼ်းယူႇယူႇ ၸိူင်ႉႁဝ်းၼႆႉ ဢမ်ႇၸႂ်ႈ။ ၸိူင်ႉၼႆ မိူင်းႁဝ်းၼႆႉ ဢလူဝ်း ထူၼ်ႈႁဵဝ်လူင်ၼႃႇ။ တူၺ်းတူဝ်ႁေႁေႃးၼၼ်ႉ ၶႂ်ႈၵႂႃႇလႄႈ။ မိူင်းပိူၼ်ႈၼႃႇ မိူင်းပိူၼ်ႈၼႃႇၼေႃႈ။ မေႃပဵၼ်ၼႃႇ ၼႆႉၼႃႇ။ မီးဢၼ်ၼႃႇ ဢၼ်တႃႇပွင်ၵႃႈတီႈ ထမ်ႇမယုင်ႇၵၢင်ဝဵင်းၼမ်ႉၸၢင် ယၢင်ႇမႃး ပွႆးၸဝ်ႈၶူးမေႃၼႆႉ ၵႄႈမီးဢမ်ႇၸႂ်ႈ။ ၸွင်ႇလုင်းၸရေး ၵႄႈမိူဝ်းၶိုၼ်ႈၼေႃႈ ၵႄႈၶိုၼ်ႈဝႃႈ ၼၼ်ႉၼႃႇ ၵမ်ႈၽွင်ႈ တၵႃႇၵူၼ်းထဝ်ႈၶဝ် ၸိူဝ်းၼႆႉ ပေႃးမႃးၼၼ်ႉၼႃႇ လုင်းၸရေးၶဝ်ၼေႃႈ ၸဝ်ႈဢႃႇၼၼ်ႇတႃႇ မဝ်ႇၵႃးပႃးတင်း ၸဝ်ႈဢၼုရုတ်ႉထႃႇၼႆဝႃႈ တြႃးတႄႉဝႃႈၼၼ်ႉၼႃႇ မၼ်းဢဝ်ၵႂႃႇပွင်ၼႃႇ ၸဝ်ႈဢႃႇၼၼ်ႇတႃႇ မဝ်ႇၵႃး ၸဝ်ႈဢႃႇၼၼ်ႇတႃႇ မဝ်ႇၵႃး ႁႃးလူဝ်း ၵမ်ႈၽွင်ႈ ယူႇတၢင်းၼၼ်ႉ ၶီႇၵႃးယွၵ်ႇမႃးယူႇ မၼ်းမိူၼ်ၼႆဢႃႈ ၸရေးမိူင်းႁဝ်းဢႃႈ တူၺ်းတူဝ်ႁေ ၽၼ်းၵေႃႈပႆႇမေႃဢႃႈ ပဵၼ်ၸိူင်ႉၼႆဢႃႈၼႃႇ။ ၼႆၵေႃႈၼေႃႈ မုၼ်ၸဝ်ႈၼၼ်ႉ ယူႇတီႈမိူင်းၼႆႉႁႃႉ ၵူႈၵီႈၵူႈၵၵ်း ၸိူင်ႉၼၼ်ၼႃႇ ဢမ်ႇၸႂ်ႈလူး ၼႆႉလႆႈလွတ်ႈလၢတ်ႈလၢတ်ႈတႄႉ။ ပေႃးမၼ်းတူၺ်းၼိုင်ႈၵမ်းၼႆႉ ၵႂႃႇသၢမ်ထႅဝ် သၢမ်ထႅဝ်ၼႆႉၼႃႇ ၶႅၼ်းတႃႇၼၼ်ႉ။ ဢၼ်ၼႆႉ မၼ်းၶႂ်ႈဝႃႈၼႆ တူၺ်းတၢင်းၼႃႈတၢင်းလင် လိၵ်ႈတႆးၵဝ်ႇၼႆႉ ပိူၼ်ႈလႆႈၸွႆႈလႄႈ မၼ်းသဵင်မၼ်းတႅတ်ႈလႄႈၼႆႉ ၼၼ်ႉၼႃႇၼႃႇ။ မုၼ်ၶမ်းၽြႃးႁေႃးသွၼ် မုၼ်ၶမ်းၽၢႆႁူဝ်သွၼ် ၼႆၵေႃႈမႃး ဢူဝ်း ၵိုင်ႇတၢင်းႁဵတ်းၼိူဝ်ၼွႆႉ ၵေႃႈမႃး ၵူၼ်းထွမ်ႇမူတ်းၼႃႇ ၼေႃႈ။ မုၼ်ၶမ်းၽြႃးႁေႃးသွၼ် ပေႃးၼႆ ႁဝ်းဝႃႈ မုၼ်ၶမ်းၽၢႆႁူဝ်သွၼ်ဝႃႈ ၵူၼ်းထွမ်ႇမႃး ပဵၼ်ၼမ်ႉႁဵတ်းၼိူဝ်ၼွႆႉ ႁဵတ်းမႃး တီႈတႆးၵဝ်ႇၵေႃႈ ၵွင်ႈၸွမ်းပဵၼ်ၼႆၼၼ်ႉၼႃႇ။ ၽေႃႉမၼ်းတူၺ်းတၢင်းၼႃႈတၢင်းလင် မၼ်းၶႂ်ႈဝႃႈ မၼ်းတေဢမ်ႇႁူႉၼၼ်ႉၼႃႇ။ ၵူၺ်းၼင်ႇ မုၼ်ၸဝ်ႈၼႆႉ မၼ်းပဵၼ်ၼၼ် ပေႃးမၼ်းတူၺ်းၵမ်းၼႆႉ ၵႂႃႇသၢမ်ထႅဝ် သၢမ်ထႅဝ် မၼ်း ၶေႃႈၼႆႉတႄႉ ဢမ်ႇၶမ်းႁႂ်ႈဢိတ်း ဢမ်ႇၶမ်းႁႂ်ႈဢိတ်း ႁဵတ်းၼႆဢႃႈၼႃႇ။ ပေႃးလူတ်ႉလၢပ်ႈလၢပ်ႈ ႁႃးလူး သၢၵ်ႇၼမ်ႉၽိတ်ႉ ဢွၵ်ႇယွတ်ႈတႄႉ ဢဝ်ၵမ်းမႆႉၼႆႉ ၸဝ်ႈမုၼ်ယူႇ ၶုၼ်ႁေႃၶမ်း ပေႃးလႆႈႁဵတ်းၵုင်ႇၽိဝ်းပွႆး ပူႇၸေႃႇၵုင်ႇၽိဝ်း ပူႇၸေႃႇပွႆး ၸိူင်ႉသူႁဵတ်းမိူဝ်ႈၼႆႉဢႃႈ ၼေႃႈ။ ၼႆႉ ၵူၼ်းမေႃပိင်ႇၺႃႇၼႆႉ ၸဝ်ႈမုၼ်ယူႇ ၶုၼ်ႁေႃၶမ်း ယုၵ်ႉယွင်ႈလဵဝ်ဢႃႈ။ ၸႂ်ႈႁႃႉ ပေႃးမေႃတႄႉၼႃႇ။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇ မဝ်းၵႃးၼႆတႄႉ ဢမ်ႇဢွင်ႇၼႃႇ ၼၼ်ႉ။ ပေႃးႁဵတ်းၼၼ်တႄႉၵေႃႈ ယုၵ်ႉယွင်ႈၵေႃႈလူးၼေႃႈ။ ၼႆႉ ၶႂ်ႈပၼ်ၼၢင်းၶႆႈၸႂ် ယွၼ်ႉၼၼ်လႄႈ ၼႆဝႃႈ ပေႃးဝႃႈ ၶႂ်ႈလႆႈ ၶႂ်ႈသွၼ် ၶႂ်ႈမေႃ ပေႃးၼႆတႄႉ ယႂ်ႇထဝ်ႈ ပေႃးတေတၢႆၸိုင် ဢၼ်ၸဝ်ႈသြႃႇတေႃႇၵေႃႈ ပေႃးသွၼ်တၢင်းမေႃယူႇ ၼႆဝႃႈၼႃႇ။ သူၵေႃႈ ၵႂႃႇသွၼ်ပိင်ႇၺႃႇလူး ၼႆဝႃႈၼေႃႈ။ ပေႃးဢမ်ႇမီးပိင်ႇၺႃႇၼႆ တေႁိုဝ် ၼႆဝႃႈ။ ဢၼ်ၵိၼ်ဢၼ်ယမ်ႉၵေႃႈလူဝ်ႇ ၼႆႉၼႃႇ၊ ဢၼ်ၵိုတ်းဢၼ်ထၢမ်းၵေႃႈလူဝ်ႇ ၸွင်ႇလူဝ်ႇ။ ႁႃးလူဝ်း မဵဝ်းၼမ်ၼႃႇ။ ပေႃးဝႃႈ ၼွၵ်ႈၼႃႈပၢင်ႇၸၼ်ႉၼႃႇ ၸုမ်းၼၼ်ႉၵေႃႈလူဝ်ႇပၼ် ၸုမ်းၼႆႉၵေႃႈလူဝ်ႇပၼ် ၼႆၼႆႉ မိူင်းပိူၼ်ႈ မိူင်းပိူၼ်ႈၼႃႇ ၼေႃႈ။ ႁႃးလူဝ်း မၼ်းၶၢၼ်ၸႂ် ၼႆႉၼႃႇ။ ယွၼ်ႉၼၼ်လႄႈ ၼၢႆးမေးၸႂ်ႉၶိင်းလူင် ၵႂႃႇသွၼ်ပိင်ႇၺႃႇဝႃႈၼႆ။ ၵႂႃႇလႄႈ ၵႂႃႇသွၼ်ၼႆႉ ၵူၼ်းၸၢႆးလူင် တေသွၼ်ၵႃႈလႂ် ၼၢႆးထဝ်ႈၵေႃႈ တေဢမ်ႇတွၼ်ႉၵႂႃႇလႂ် ပွၵ်ႈၼႂ်းဝၢၼ်ႈၵေႃႈ တေလႆႈပူၼ်ႉဝၢၼ်ႈႁဝ်းၵူၺ်း။ ပေႃးဢွၵ်ႇဝၢၼ်ႈႁဝ်းၵေႃႈ ၵႂႃႇႁႆႈသူၼ်ႁႆႈၼႆၵူၺ်း ၵေႃႈဢမ်ႇတွၼ်ႉၵႂႃႇလႂ်မိူင်းလႂ်ၼႆဝႃႈၼႃႇ။ ပေႃးမီးသွပ်ႇထၢမ်ၵေႃႈလႄႈ ၼႆဝႃႈၼႃႇ။ ႁဝ်းယၢမ်ႈယိၼ်းၼႆႉ မိူင်းတႅၵ်ႉၵသူဝ်ႇ ပိူၼ်ႈဢဝ်သွၼ်ပိင်ႇၺႃႇၼႆ ၼႆဝႃႈၼႃႇ။ ၵေႃႈဢမ်ႇတွၼ်ႉယိၼ်းၼႆ ပေႃးမိူင်းတႅၵ်ႉၵသူဝ်ႇ ထၢမ်ပိူၼ်ႈဢေႃႈ ၼႆဝႃႈၼေႃႈ။ ပေႃးၽူႈၵႂႃႇ ပေႃးမိူင်းလႅင်းမႃး ၵႂႃႇႁႃထၢမ်ၵူၼ်းထဝ်ႈၼႂ်းဝၢၼ်ႈၼႆႉ မိူင်းတႅၵ်ႉၵသူဝ်ႇ မီးတၢင်းလႂ်ၼႆ ထၢမ်ပိူၼ်ႈဢေႃႈ တၢင်းၵႂႃႇ။ ပေႃးမီးသွပ်ႇထၢမ်ပိူၼ်ႈၼႆ ထိုင်တိၵ်းတိၵ်းဢႃႈ။ ၶွင်ႁူႉၼႃႇ ပေႃးၵူၼ်းယိင်းၸႂ်ႉၵူၼ်းၼႆႉ တၵႃႇႁဝ်းၸွင်ႇတေယူႇလႆႈ ပႆႇယူႇလႆႈဝႃႈ မၼ်းပဵၼ်ၼႆဢႃႈ ၼေႃႈ။ ဢၼ်ၵူၼ်းမေႃၵႂၢမ်းၶဝ်ဝႃႈႁိုဝ်ၼႃႇ ၵူၼ်းၸၢႆးၶႃလၢႆးသမ်ႉပိင်း ၼၢင်းယိင်းၸႂ်ႉတၢင်းလႂ် ပေႃးလႅၼ်ႈတႅင်ႇတႅင်ႇ ပေႃးလႅၼ်ႈၽႃႇမေႃႈၽႃႇဢႅင်ႇၼၼ်ႉၸိူင်ႉၼႆ ၼႂ်းၶွင်ၼၢႆးမၼ်းၸႂ်ႉလႃႈ ၸွင်ႇတေယူႇလႆႈၼၼ်ႉ ဢမ်ႇယူႇလႆႈဢႃႈ ၵမ်းၼႆႉ ၼႃႇ။ ၵၢင်ၼႂ်ၽႃႉပၢင်ႇမိူင်းလႅင်းမႃး သုၵ်ႈၼႃႈလၢင်ႉတႃ ၵႂႃႇႁိူၼ်းပူႇၵႄႇပူႇၵၢင်ႉ ၵႂႃႇႁိူၼ်းလုင်းသမႃႇထိၶဝ် ထဝ်ႈဝၢၼ်ႈထဝ်ႈၼႃးၶဝ်ၼၼ်ႉၼႃႇ။ ဢႃးလူဝ်း ၼႆဝႃႈၼႃႇ ၶႃႈၶႂ်ႈသွၼ်ပိင်ႇၺႃႇၶႃႈ ၸဝ်ႈလုင်းဢိူၺ်း ၼႆဝႃႈ။ ဢၼ်သွၼ်ပိင်ႇၺႃႇၼႆႉ မိူင်းတႅၵ်ႉၵသူဝ်ႇ တီႈတႃႇပႃႇမွၵ်ႉၶသြႃႇလူင် ဝႃႈသွၼ်ၵတ်ႉၼႃႇ ယိၼ်းမႃးၼႆ မီးမိူင်းလႂ်ၶႃႈၼေႃႈ တၢင်းၵႂႃႇမိူင်းတႅၵ်ႉၵသူဝ်ႇၼႆႉၼႆႉ ၼႆႉၼႃႇ ထၢမ်ပိူၼ်ႈၼႃႇ ပေႃးထၢမ်ပိူၼ်ႈၼႆ ဢၢႆႈလၢၼ်ဢိူၺ်း ၼႆဝႃႈ တၢင်းမိူင်းတႅၵ်ႉၵသူဝ်ႇၼႆႉ လူဝ်ႇၵႂႃႇတၢင်းၼၼ်ႉတၢင်းၼႆႉ ၼေႃႈ ႁဵတ်းၸိူင်ႉၼႆၸိူင်ႉၼႆ ဢၼ်ၼၼ်ႉၼႃႇ မၼ်းၸင်ႇၵႂႃႇတၢင်းပၢင်လူင် မီးတႅၵ်ႉၵသူဝ်ႇၼႆႉၼႃႇ ၶိုၼ်ႈၸွမ်းတၢင်းၵႃးတိၵ်းတိၵ်းဢႃႈ ဝႃႈထိုင်လွႆလႅမ် ငႅပ်ႈဢွၵ်ႇၽၢႆႇၼႆႉလွႆၼႆႉၼၼ်ႉၼႃႇၼေႃႈ ၸႂ်ႈ ပေႃးႁဵတ်းၼၼ် ၵေႃႈၵႂႃႇထိုင် မၼ်းတႅၵ်ႉၵသူဝ်ႇၼႆႉၼၼ်ႉၼႃႇ ထိုင်ပေႃးၼႆၵေႃႈ ထၢမ်ပိူၼ်ႈ ႁိူၼ်းသြႃႇ တီႈတႃႇပႃႇမွၵ်ႉၶ မီးၵေႃႈလႄႈ ထၢမ်မၼ်းလႆႈ ၼႆၼၼ်ႉၼႃႇ ပေႃးၵႂၢမ်းပွင်ႇၵၼ်ၼႆႉ မၼ်းယၢပ်ႇလူး ၼႆႉၼႃႇ။ ပေႃးႁဵတ်းၸိူင်ႉၼႆၵေႃႈ ၼၢႆးမၼ်းၼေႃႈ ၸႂ်ႉဝႃႈမၼ်းၵေႃႈဢမ်ႇယူႇလႆႈ ၵမ်းလိုၼ်းသုတ်းမႃး ႁေႃၶဝ်ႈႁေ ပႃးထူင်ႁေ ၶျွင်ႈတႄႉၵေႃႈ ပႃးထူင်ၵႂႃႇ ထၢမ်ပိူၼ်ႈၵႂႃႇ ၶမ်ႈလႂ်ၼွၼ်းၼၼ်ႉၵႂႃႇၼႆ ၵႂႃႇၽႅဝ်မိူင်းတႄႉၵေႃႈ သူႇလဵဝ်ဢႃႈ။ ပေႃးၽႅဝ် ပေႃးၼႆၵေႃႈ ထၢမ်ပိူၼ်ႈၼၼ်ႉၼႃႇ သြႃႇတိတႃႇ ပႃႇမွၵ်ႉၶ သြႃႇလူင်ဝႃႈ မီးၵႃႈလႂ်ၼႆ မီးၼႂ်းပွၵ်ႉလႂ်ယွမ်ႇလႂ် မီးၼႂ်းပွၵ်ႉၼႆႉ ၵႂႃႇၼႆၶႃႈ လုင်းဢိူၺ်းၼႆ ၵမ်ႈၽွင်ႈ ဢၼ်ၸႂ်လီၸႂ်ဝၢၼ် ၸွမ်းသူင်ႇလႄႈ ပေႃးၸွမ်းသူင်ႇၼႆၵေႃႈ ၽႅဝ် ၶဝ်ႈႁိူၼ်းၵႂႃႇၼႆ ပေႃးၶဝ်ႈႁိူၼ်းၵႂႃႇ ပေႃးၼႆၵေႃႈ ၵူၼ်းသူင်ႇၼႆႉ မိူဝ်းၼႃႈလုင်းၼႃႈၼႆႉ သွင်ႇဢၼ်ၼၼ်ႉ မၼ်းလႆႈၶဝ်ႈၵႂႃႇၼႃႇ။ လုင်းတိတႃႇ ပႃႇမွၵ်ႉၶ သြႃႇ တိုၵ်ႉၼင်ႈၵူၼ်းမူၼ်ႇၵေႃႈ တီႈသၢင်ႇဝၢင်းၼေႃႈ လုင်း ယဝ်ႉ တၵႃႇၵေႃႉၼႆႉ မႃးႁႄႉလူင်တႄႉ ၵူႈၼႆႉၼၼ်ႉၼႃႇၼႃႇ။ ပေႃးမႃးၼႆၵေႃႈ မၼ်းၵေႃႈမႃးယူႇသေ ၼပ်ႉယမ်ၼႆႉ ဢေႃႈ ဢၼ်ပဵၼ်သြႃႇလူင်ႁဝ်း တိတႃႇ ပႃႇမွၵ်ႉၶ သြႃႇလူင်ႁဝ်း ဝႃႈပဵၼ်ၸဝ်ႈလုင်းႁဝ်းၼႆႉ ၶႃႈလူး ၶႃႈမေႃၼႆဝႃႈ ထၢမ် ၸႂ်ႈၼႆဝႃႈၼႃႇ။ ၸဝ်ႈႁဝ်း ယၢင်ႇၼၼ်ႉၼႃႇ လုင်းႁဝ်းယူႇၵႃႈလႂ် လုၵ်ႉၵႃႈလႂ်မႃးၼၼ်ႉၼႃႇ။ ဢေႃႈ ၶႃႈယူႇၵႃႈလႂ် ၵႃႈလႂ် ၶႃႈယူႇဝၢၼ်ႈၼႂ်းမိူင်းလႂ် ယူႇၵႃႈလႂ်မႃးၼႆႉ မႃးဢီႈသင် မီးလွင်ႈတၢင်းၸိူင်ႉႁိုဝ် ယၢင်ႇလႆႈမႃးၼႆႉ ထၢမ်ၼႃႇ။ ဢေႃႈ ၶႂ်ႈမႃးသွၼ်ပိၺ်ႇၺႃႇၶႃႈၼႆဝႃႈ။ ဢလူဝ်း ၶႂ်ႈသွၼ်ပိၺ်ႇၺႃႇၼႆဝႃႈၼႃႇ။ ဢေႃႈ ၶႃႈမီးဢွၵ်ႇၸႂ် ၶႂ်ႈသွၼ်ပိၺ်ႇၺႃႇၼႆ။ မႄႈၸႂ်ႈတႄႉ မၼ်းႁတ်းလၢတ်ႈၵေႃႈ မီးသရေႇလူးၼေႃႈ။ ၽူႈယိင်းၸႂ်ႈဝႃႈၼႆ လႆႈသွၼ်မီးသရေႇ မီးသရေႇၵေႃႈ ၶႃႈဢွၵ်ႇၸႂ် တိုၵ်ႉၶႂ်ႈသွၼ်ပိၺ်ႇၺႃႇဢိူဝ်ႈ ၸိူင်ႉဝႃႈၼႆၵေႃႈ မၼ်းၵေႃႈၼႃႇ ပေႃးၶႂ်ႈသွၼ်တႄႉ လႆႈၵႂႃႇၼႆ သြႃႇလူင်ၼၼ်ႉၼႃႇ ၶႂ်ႈသွၼ်တႄႉ လႆႈၵႂႃႇၼႆ။ ပဵၼ်သင်ၼႆဝႃႈ ပေႃးၶႂ်ႈသွၼ်တႄႉ ပေႃးမီးၸႂ်တႄႉၼႆဝႃႈၼေႃႈ။ ပေႃးႁဵတ်းၸိူင်ႉၼႆ တူဝ်သၢပ်ႇၼမ်ႉၽိတ်ႉတၢင်းဢွၵ်ႇ ယွတ်ႈလူင်ၼႆၼႃႇ ႁဝ်းယၢမ်ႈယိၼ်းၼႆၼႃႇ မၼ်းၵေႃႈယၢမ်ႈယိၼ်းၼႃႇၼေႃႈ။ သွၼ်ႁိုဝ်ၶႂ်ႈသွၼ်ၼႃႇၼႆဝႃႈ ဢဝ်ပိၺ်ႇၺႃႇၼႆႉတႄႉ မၼ်းမီး ထဝ်ႈမီးၼုမ်ႇၼႆဝႃႈ ၸွင်ႇမီး ၵူႈမီးၸႂ်ၶႂ်ႈသွၼ်ဝႆႉ ဢမ်ႇၸႂ်ႈႁႃႉ။ ႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼႆ ပေႃးၼႆၵေႃႈ သြႃႇလူင်ၼႆႉ ပၼ်တီႈယူႇတီႈၼွၼ်းမၼ်းႁဵဝ်ႈၼႆ ပၼ်တီႈယူႇတီႈၼွၼ်းႁႂ်ႈ ႁႂ်ႈလိုဝ်ႈႁိူဝ်ႉလိုဝ်ႈၸႂ်မၼ်းၼႆ 2-3 ဝၼ်း ၶွင်ပႆႇမႃးႁိူဝ်ႉလူး ၼႆႉၼႃႇ။ ပေႃးမၼ်းလိုဝ်ႈႁိူဝ်ႉလိုဝ်ႈၸႂ်မၼ်းၼႆ 2-3 ဝၼ်း ပေႃးၼႆၵေႃႈ ႁွင်ႉမႃးၼႃႇ။ မႃးလုင်းဢၼ်ၶႂ်ႈသွၼ်ပိၺ်ႇၺႃႇၼႆႉ ႁဝ်းလႆႈသွၼ်ၼႆဝႃႈၼႃႇ။ ၵႃႈၸရေးပိၺ်ႇၺႃႇ တႃႇတေပၼ်ငိုၼ်းလိူၼ်လူးၼႆဝႃႈ ၸွင်ႇပႃးမႃးငိုၼ်းၼႆဝႃႈၼႃႇ။ ဢေႃႈ ၶႃႈၶဝ်ၼႆႉ ဢမ်ႇၸႂ်ႈလုၵ်ႈဢမၢတ်ႈ ဢမ်ႇၸႂ်ႈလုၵ်ႈသထေး ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၸွမ်းၵိၼ်ၸွမ်း ႁဵတ်းဝၼ်းလႂ်ၵိၼ်ဝၼ်းၼၼ်ႉၵူၺ်းလႄႈၼႆဝႃႈ။ ငိုၼ်းတႄႉပႃးမႃးၵေႃႈ ပႃးမႃးၼမ်ၶႃႈ ပႃးမႃး 3 ၸွႆႉၼႆဝႃႈၼႆ။ ပႃးမႃး 3 ၸွႆႉဝႃႈ 300 မၢင်ၼႆႉ 300 ၼၼ်ႉၼႃႇ ၵူၼ်းမႃးမိူဝ်ႈလဵဝ်ၼႆႉ ဢမ်ႇၸႂ်ႈႁႃႉ 300 ၼၼ်ႉၼႃႇ။ ပႃးမႃးငိုၼ်း 300 ၶႃႈ ၼႆဝႃႈၼႃႇ။ ၼႆဝႃႈ သူၼႆႉတႄႉ ၸွင်ႇမီးလုၵ်ႈမီးမေးၼႄႇ လုင်းၼႆႉ။ ဢေႃႈ မီးၶႃႈဢေႃႈ၊ လုၵ်ႈၵေႃႈမီး မေးၵေႃႈမီးၶႃႈဢေႃႈ ၼႆဝႃႈၼႃႇ။ ဢႃႇယုမီးၵႃႈႁိုဝ်ဢေႃႈ။ 30 ပၢႆ 40 ၵေႃႈၸမ်ဢေႃႈၶႃႈ ၼႆဝႃႈၼႆၼႃႇ။ ဢူဝ်ႈ ၼႆဝႃႈ ပေႃးၼႆတႄႉ ပေႃးတေသွၼ်ၵႃႈဢိတ်းၶႃႈၵူၺ်း တေႃႇပေႃးဢွင်ႇၸၼ်ႉၸွမ် တႅၵ်ႈၵႃႈသူဝ်ႇၸိူင်ႉပိူၼ်ႈၼႆႉ ဢမ်ႇဢွင်ႇၼႆ ၼႆဝႃႈၼေႃႈ။ မၼ်းဝႃႈလူဝ်ႇမေႃပိင်ႇၺႃႇၼႆႉ ပေႃးလူဝ်ႇမိူဝ်းလဵင်ႉလုၵ်ႈလဵင်ႉလၢင်းႁဝ်းလူင်ၼႆ ၼႆဝႃႈၼေႃႈ။ ငိုၼ်းၵေႃႈပႃးမႃးဢေႇၼၼ်ႉၼႃႇၼႃႇ။ ယွၼ်ႉၼၼ်လႄႈ ပႃးမႃးၵႃႈႁိုဝ်ၵေႃႈ တၢင်ႇၵႃႈၼၼ်ႉၵေႃႈ လႆႈသွၼ်ပၼ်ၵႂႃႇ ၼႆဝႃႈၼႃႇ။ မႃးလႄႈ ပေႃးၼႆၵေႃႈၼႆႉ ႁွင်ႉၵႂႃႇၵႃႈတီႈၼႂ်းၶၢၼ်းဢၼ်သွၼ်ၼၼ်ႉယဝ်ႉလႄႈ ၵမ်းလိုၼ်းသုတ်းမႃး ၵႂႃႇသွၼ်ပၼ်မၼ်းဝႃႈၼႃႇ။ သွၼ်ပၼ်ပိင်ႇၺႃႇဝႃႈ ႁိုဝ်ပေႃးၼႆ လုင်းႁဝ်းတေလႆႈတွင်းလီလီၼႆဝႃႈ။ ၼိုင်ႈ ယႃႇၼွၼ်းၼူၵ်ႇၼွၼ်းတၢႆသေၽဝ်ႇသေၶႃး မႃးငိုၼ်းၸွႆႈၼႆဝႃႈၼႆၼႃႇ။ ၵႂႃႇသွၼ်ဝႃႈၼၼ်ၼႃႇ။ ပေႃးၼွၼ်းပေႃးၼႆ ယႃႇၼွၼ်းၼူၵ်ႇၼွၼ်းတၢႆသေၽဝ်ႇသေၶႃးဝႃႈ ႁႂ်ႈၼွၼ်းမီးသတိဝီႇရိယ ၼွင်ႉၸႂ်ႈ ၼွၼ်းသဵင်ၶူၼ်ပေႃးႁူတ်းႁူတ်း ၼမ်ႉၵၢဝ်ႇယွတ်ႈယွတ်ႈယွတ်ႈယဝ်ႉလႄႈ ပိူၼ်ႈမႃးဢဝ်ဢီႈသင်ၵႂႃႇ ပေႃးဢမ်ႇယိၼ်းယူႇၼၼ်ႉၼႃႇ ဢမ်ႇလႆႈဝႃႈၼႆ။ ယႃႇပေၼွၼ်းၼူၵ်ႇၼွၼ်းတၢႆဝႃႈၼႆၼႃႇ။ မၼ်းသွၼ်ပၼ်ႁဝ်းၼႆႉ ယႃႇၼွၼ်းၼူၵ်ႇၼွၼ်းတၢႆသေၽဝ်ႇသေၶႃး မႃးငိုၼ်းၸွႆႈၼႆ ၶွင်ၵၢၼ်ထူပ်းပၼ်ႁဝ်းၼႆႉၼႃႇ။ ဝႃႈမၼ်းၼႆႉ တင်းဝၼ်းၵူဝ်လိုမ်းၼႆဝႃႈ။ မၼ်းၵေႃႈဝႃႈတိၵ်းတိၵ်းၼႆ ယႃႇၼွၼ်းၼူၵ်ႇၼွၼ်းတၢႆသေၽဝ်ႇသေၶႃးၼႆ တီႈၼွၼ်း မၼ်းၵေႃႈၸၢၵ်ႈဢဝ်ၼႆၼႃႇ ၸၢၵ်ႈတင်းဝၼ်းဢႃႉ ၼေႃႈ ၸၢၵ်ႈတင်းဝၼ်းဢႃႉ။ ပေႃးမိူဝ်ႈၽုၵ်ႈမႃး ပေႃးၼႆ သြႃႇၼႆႉ ၶိုၼ်းႁွင်ႉယဝ်ႉ မႃး သွၼ်ထႅင်ႈ ဢၼ်မိူဝ်ႈဝႃး ၸွင်ႇလႆႈ လႆႈဢႃႉ ဝႃႈႁိုဝ် ယႃႇၼွၼ်းၼူၵ်ႇၼွၼ်းတၢႆသေၽဝ်ႇသေၶႃးၼႆၶႃႈ။ လီယဝ်ႉဝႃႈ မိူဝ်ႈၼႆႉ သွၼ်ထႅင်ႈၶေႃႈဝႃႈၼႆဝႃႈၼႃႇ ၼေႃႈ။ ၵမ်းၼႆႉ သွၼ်ဝႃႈႁိုဝ်ၼႆ တႃႈၼမ်ႉၼၼ်ႉ ယႃႇပေၵႂႃႇဢၢပ်ႇသေၽဝ်ႇသေၶႃး မႃးငိုၼ်းၸွႆႈ ႁဵတ်းၼႆဝႃႈၼႆၼႃႇ။ တႃႈၼမ်ႉတီႈပိူၼ်ႈဢၢပ်ႇၼၼ်ႉ ယႃႇပေၵႂႃႇဢၢပ်ႇသေၽဝ်ႇသေၶႃးဝႃႈ မႃးငိုၼ်းၸွႆႈၼႆၵေႃႈ မၼ်းထူပ်းပၼ်ႁဵဝ်ႈၼႆ ဝႃႈတင်းဝၼ်းၼႆ မိူဝ်ႈၼႆႉ မၼ်းၵေႃႈဝႃႈတိၵ်းတိၵ်းၼၼ်ႉၼႃႇ ႁဵတ်းၸိူင်ႉၼႆဝႃႈၼႃႇ။ ထႅင်ႈဝၼ်းမႃး ႁွင်ႉမႃး ၸွင်ႇလႆႈၼႄႇ ဢၼ်သွၼ်ဢွၵ်ႇမိူဝ်ႈဝႃးမိူဝ်ႈသိုၼ်း ဢေႃႈ လႆႈၶႃႈ ဝႃႈ ၸႂ်ႉပဵၼ်တူၺ်း ဢေႃႈ လႆႈလီတႄႉၼႆတႄႉ ၼႆဝႃႈၼႃႇ။ မိူဝ်ႈၼႆႉ တေသွၼ်ထႅင်ႈၶေႃႈဝႃႈ ၼေႃႈ ဢမ်ႇသၢင်ႇၶႅင်ႇ ဢမ်ႇၸဵၼ်းၸႃး ယႃႇႁဵတ်းသေၽဝ်ႇသေၶႃး မႃးငိုၼ်းၸွႆႈ ၼႆဝႃႈၼႃႇ။ မၼ်းၵေႃႈထူပ်းပၼ်ဝႃႈ မူတ်းယဝ်ႉ ပႃးမႃးသၢမ်ၸွႆႈဝႆႉလႄႈ လႆႈၵႂၢမ်းသၢမ်ၶေႃႈ ၼၼ်ႉၵေႃႈ ပိင်ႇၺႃႇၵေႃႈလူး ၼႆႉ ဢမ်ႇသၢင်ႇၶႅင်ႇ ဢမ်ႇၸဵၼ်းၸႃး ယႃႇပေႁဵတ်းသေၽဝ်ႇသေၶႃး မႃးငိုၼ်းၸွႆႈၼႆႉ ၵေႃႈမႃးမူတ်းယဝ်ႉၼႃႇ။ ၸၢၵ်ႈဢႃႈ ၸႂ်ႈၸၢၵ်ႈတူၺ်းယူႇ 4-5 6-7 ဝၼ်း ၵေႃႈမၼ်းလႆႈလီဢႃႈ ၼေႃႈ။ ဝႃႈတီႈၼႆႈၵေႃႈ ၵူဝ်လိုမ်းၼႃႇ ဢႃႇယုၵေႃႈယႂ်ႇ ပေႃးဢႃႇယုယႂ်ႇမႃး သွၼ်သွၼ်ႁိုဝ် ပေႃးယမ်းၵေႃႈဢမ်ႇလႆႈၼႆ ၼႆဝႃႈၼႃႇ။ ၸွင်ႇမေႃပဵၼ် မေႃပဵၼ်ၼႃႇ ၸႂ်ႈဝႃႈတီႈၼႆႈၵေႃႈ မၼ်းၵေႃႈဝႃႈတီႈၼႆႈၵေႃႈၼႃႇ။ ဝႃႈတိၵ်းတိၵ်း ဝႃႈတိၵ်းတိၵ်း ပေႃးလႆႈမွၵ်ႈ 7 ဝၼ်းၼႃႇ ပေႃးၼႆ မႃးမိူဝ်းလႄႈ ၼႆဝႃႈၼႃႇ။ ပေႃးတေသွၼ်ၵၢၼ်ၵိၶႃႈၶူၺ်းၵႂႃႇ ၸဵတ်းပိူၼ်ႈတႄႉ ဢမ်ႇဢွင်ႇ ၼႆဝႃႈၼေႃႈ။ သူၼႆႉ မီးလုၵ်ႈမီးမေး ပေႃးလူဝ်ႇမိူဝ်းႁဵတ်းလဵင်ႉႁေႃလူင် ၼႆဝႃႈၼေႃႈ။ ၼႆႉၵေႃႈ ပဵၼ်ပိင်ႇၺႃႇၼႃႇ ယူႇသေၼႃႇ ၼပ်ႉယမ်ၼႃႇ လွတ်ႈၶႆႈတႃႇသေၼႃႇ ယႃႇပေလိုမ်းၼႃႇ ၼႆ။ သြႃႇၼႆႉ သင်တီႈတီႈတွတ်ႉတွတ်ႉ ႁႂ်ႈပွႆႇမႃးၼႃႇ ၵမ်းၼႆႉ။